မိူၼ်ၸိူင်ႉၼင်ႇတႆးႁဝ်းယူႇၼႃႇ။ ပေႃးၶၢင်ယူႇၼႆ ၶဝ်ယူႇတီႈလႂ် ၶၢင်ၼႆႉလူင်းတိုၼ်းလၢင်းႁဵတ်းတီႈၼၼ်ႈၼေႃႈ၊ ပၢႆးမၢၵ်ႈမီးၶုတ်းလႆႈလႂ် ၶဝ်ၶုတ်းဢၼ်ၼၼ်ႉၼေႃႈ။ ၶၢင်ၼႆႉၶဝ်ငႅၼ်ႇဢွၵ်းဢေႃၵၢၼ်ၵႃႉၶၢႆၶဝ် ငႅၼ်ႇဢွၵ်းဢေႃပၢႆးမၢၵ်ႈမီးၶဝ်ၼႆႉ သုင်ၶႃႈ မၼ်းမိူၼ်တႆး။ တႆးႁဝ်းၼႆႉ ပေႃးၵႂႃႇယူႇတီႈၼၼ်ႈၵေႃႈ မွင်မႅင်ယူႇလႃႈ 10 ပီ 20 ပီ မၼ်းမွၵ်ႈမွၵ်ႈၵဵပ်းၵိၼ်ၶွၼ်ႇၼႆ ပူၼ်ႉၵႂႃႇၵူၺ်းၶႃႈၼႃႇ။ ၵႄႈၼႃႇၵေႃႈ တတ်းမႆႉၶၢႆတေႃႇၶႂ်ႈယဝ်ႉၵႂႃႇၵူၺ်းၶႃႈၼႃႇ။ မၢင်ၵေႃႉၵေႃႈ ၵဵပ်းၵိၼ်ၶွၼ်ႇယႃႈလမ်ယႃႈမႃႉၼႆၵေႃႈ ပျေႃႉၵႂႃႇၵူၺ်းၶႃႈ။ လၢႆသိပ်းပီၵေႃႈ မွၵ်ႈၼၼ်ႉၼႃႇ ပိူၼ်ႈပေႃးမႆႈၸႂ်တွၼ်ႈတႃႇတႆး။ ယွၼ်ႉပိူဝ်ႈ ဢွၵ်းဢေႃၵၢၼ်ၵႃႉၶၢႆ ဢွၵ်းဢေႃပၢႆးမၢၵ်ႈမီးၼႆႉ တႆးၼႆႉ မၼ်းဢေႇဝႆႉၼႃႇ။ ပေႃးသူမီးမႃးၼႆ သူမီးထူဝ်ႇလူဝ်ႇသၢင်ႈၶွၼ်ႇထူဝ်ႇဢႃႈ၊ သူမီးၵႃးလူဝ်ႇသွၼ်ႉၶွၼ်ႇၵႃးၼႆႉ ပေႃးႁဝ်းမီးမႃးၼႆ ၶဝ်ၸႂ်ႉသၢင်ႈၶွၼ်ႇၼႃႇၶႃႈၼႃႇ။ မိူဝ်ႈႁဝ်းပႆႇမီး ၵူမ်ႈၼႃႈလပ်းတႃႁႃၼၼ်ႉလႄႈ ၵူမ်ႈၼႃႈတေႃႇလိၼ် မိူဝ်းလင်သူၽႃႉၼႃႈသူလိၼ်ၼႆႉ တေႃႇသူႁႃမႃးၼၼ်ႉလႄႈ ၽႂ်တိုၼ်းမႃးႁၼ် ၽႂ်တိုၼ်းမႃးၸွႆႈ မီးၸုမ်းလႂ်ၼႃႇ။ မိူဝ်ႈၼၼ်ႉလႄႈ မီးလူတ်ႉမီးၵႃးမႃး ၵူၼ်းၵေႃႉၼႆႉ မေႃၵႃႉမေႃၶၢႆၼႆႉ ထူဝ်ႇသူမီးၼႆႉ လူဝ်ႇသၢင်ႈၶွၼ်ႇၼႃႇ၊ ၵႃးသူမီး လူဝ်ႇသၢင်ႈၶွၼ်ႇၼႃႇ။ ထႅင်ႈဢိတ်းၵေႃႈ ဝူဝ်းၵႂၢႆးသူမီးမႃး လူဝ်ႇသၢင်ႈၶွၼ်ႇၼႃႇ၊ ဝူဝ်းၵႂၢႆးၼႆႉ တိုၼ်းလႆႈသၢင်ႈတီႈမိူဝ်ႈပၢၼ်လႂ်ဝႃႈၼႃႇ။ သိုၵ်းတႆးၼႆႉ ၵူႈၸုမ်းၸုမ်း ပဵၼ်ၸိူင်ႉၼၼ်ၵူၺ်း။ ပျီႇတူႉၸိတ်ႉၵေႃႈ ယူႇၸမ်ၵူၼ်းဝၢၼ်ႈၵေႃႈ မၼ်းၸႂ်ႈဝႃႈ ၵႂႃႇမေႃၶုတ်းႁႄႈၶုတ်းၽွႆႈ ထၢၼ်ႇႁိၼ်ၼႆႉ ဢဝ်ၶၢႆမၼ်းၸႂ်ႈ။ ပျီႇတူႉၸိတ်ႉၵေႃႈ ႁဵတ်းယႃႈမႃႉ ၵႃႉယႃႈလမ် ၵဵပ်းၶွၼ်ႇယႃႈလမ်ၼႃႇ ၵဵပ်းၶွၼ်ႇၶဝ်ႈ ၵဵပ်းၶွၼ်ႇၼႃးၼႃႇ လိူဝ်ၼၼ်ႉၵေႃႈ ၵဵပ်းၶွၼ်ႇထူဝ်ႇၶွၼ်ႇၵႃးၼႃႇ ပျီႇတူႉၸိတ်ႉႁဝ်းၵေႃႈ ႁဵတ်းၼၼ်လဵင်ႉၵၼ်ၵႂႃႇၵူၺ်းၼႃႇ။ ၸင်ႇဝႃႈ ပေႃးၶၢင်ၶဝ်မႃးပုပ်ႉ တီႈၼႆႈမီးထၢၼ်ႇႁိၼ်ဢိူဝ်ႈ တီႈၼႆႈမီးၶမ်းဢိူဝ်ႈ တီႈၼႆႈမီးပႃႇမႆႉ ၶဝ်မၢင်ႉလဵဝ်။ ပေႃးဝႃႉၶဝ်မႃးပုပ်ႉၼႆ ဝႃႉၶဝ်ၼႆႉ ၸႅတ်ႈတူၺ်း တီႈလႂ်မီးၶူဝ်းၶွင်တႂ်ႈလိၼ် ၶဝ်ႁႅင်းသိုၵ်းၶဝ်ၽႅၼ်ႉဝႆႉ ႁူမ်ႇလူမ်ႈလႄႈ တၢင်းၵႂႃႇၼႆႉ လွတ်ႈဢဝ် ဢမ်ႇမီးၽႂ်မႃးယိုဝ်းၶဝ်ၼႆ ၶဝ်တေႃႉဢွၵ်ႇၵမ်းလဵဝ်ဢႃႈ။ တႆးသမ်ႉဝႃႈႁိုဝ် တႆးဝႃႈ ပေႃးႁဝ်းၵႂႃႇယႃႉ ပေႃးႁဝ်းၵႂႃႇႁဵတ်း မၢၼ်ႈၶဝ်တေႁူႉ၊ ပေႃးမၢၼ်ႈၶဝ်ႁူႉ မၢၼ်ႈၶဝ်တေမႃးဢဝ်၊ ၵမ်းလိုၼ်းမႃး ႁဝ်းၵေႃႈဢမ်ႇၵႅတ်ႇၶႄလႆႈ။ ယွၼ်ႉပိူဝ်ႈၸိူင်ႉၼၼ် ႁဝ်းၵေႃႈဢမ်ႇယႃႉၼႃႇ၊ ၶၢမ်ႇတုၵ်ႉၶၼႃႇ၊ လွႆသုင်တီႈလႂ် ၵၢၼ်းၶိုၼ်ႈတီႈၼၼ်ႈၼေႃႈ။ ပေႃးတေၵႂႃႇယိုဝ်းမၢၼ်ႈ ယႃႇပေႁဵတ်းယိုဝ်းၼႃႇ၊ ပေႃးၵူၼ်းတၢင်းတႂ်ႈ တေယိုဝ်းမၢၼ်ႈ ပၼ်ယိုဝ်း ယွၼ်ႉပိူဝ်ႈႁဝ်းဢမ်ႇၽွမ်ႉ ႁဝ်းဢမ်ႇမီးႁႅင်း၊ ပေႃးယိုဝ်းမႃး ႁဝ်းတေလႆႈပၢႆႈတီႈၼၼ်ႈ ႁဝ်းဢမ်ႇယူႇလႆႈဢႃႈၼႃႇ။ လွႆလုၵ်ႈၼႆႉ ႁဝ်းတေဢမ်ႇလႆႈၵၢၼ်းလူင်း ႁဝ်းတေဢမ်ႇၵၢၼ်းလူင်းဢမ်ႇလႆႈဢႃႈ ပေႃးႁဝ်းယိုဝ်းဢႃႈ။ ယွၼ်ႉပိူဝ်ႈၸိူင်ႉၼၼ် ယႃႇယိုဝ်း။ ပေႃးမၢၼ်ႈမႃးၼႂ်းဝၢၼ်ႈ ႁဝ်းလူဝ်ႇယူႇၼွၵ်ႈဝၢၼ်ႈ ဢွၵ်ႇပၢႆႈၽၢၼ်ႇတၢင်းႁဝ်းၼႃႇ။ ငိၼ်းဝၢၼ်ႈမႃးဝၢၼ်ႈႁွင်ႇ ႁဝ်းလူဝ်ႇပွင်ႇဝၢၼ်ႈၸၢၼ်းႁဝ်းဢႃႈ။ သိုၵ်းတႆးႁဝ်းၸိူင်ႉၼႆမႃးၵေႃႈ လူဝ်ႇပၢၼ်သိုပ်ႇပၢၼ် ၽႂ်တေၵူဝ်။ လွင်ႈၽွမ်ႉမၼ်းၵေႃႈဢမ်ႇမီးလူး ၸုမ်းၵေႃႈၸုမ်းမႃး။ သိုၵ်းတႆးၼႆႉ ပျီႇတူႉၸိတ်ႉၵေႃႈ ၵိၼ်တီႈၵူၼ်းမိူင်းၼႃႇ၊ ဢၼ်ပဵၼ်သိုၵ်းတႆးၼၼ်ႉၼႃႇ ပျီႇတူႉၸိတ်ႉပဵၼ်သိုၵ်းၵေႃႈလႄႈ ၵမ်းၼႆႉ ၶူဝ်းၶဵဝ် ၸႂ်ယႂ်ႇၵူၼ်းမိူင်း၊ ၶူဝ်းလၢႆး ၸႂ်ယႂ်ႇၵူၼ်းမိူင်း။ ၵမ်းၼႆႉ ၶူဝ်းၶွင်သၽႃႇဝ ဢၼ်မီးဝႆႉၼၼ်ႉလႄႈ မိူဝ်ႈၶဝ်လႆႈၵေႃႈ ၶဝ်လႆႈၵိၼ်ၸွမ်းပိူၼ်ႈၵူၺ်း။ လႃးပၢၼ်းၶႄႇမႃးၶုတ်းလႆႈ ၶဝ်လႆႈၵိၼ်ၶွၼ်ႇတီႈလႃးပၢၼ်းၶႄႇၼၼ်ႉၵူၺ်း။ ပေႃးဝႃႈၶႄႇၼႆႉ တေႃႉမိူဝ်းၵႃးႁူၵ်းမၢၵ်ႇ 10 မၢၵ်ႇၼိုင်ႈ 10 ၵၼ်း 20 ၵၼ်းၼႆႉ ၶႄႇဢဝ်ၵၼ်းသွင်ၵၼ်းၼႆႉ ဢၢပ်ႈပၼ်ၶဝ်ၵေႃႈပေႃး။ ၵမ်းၼႆႉ ၵေႃႉလႆႈၵႂႃႇၵေႃႈ ၵႂႃႇၵိၼ်ၼႂ်းႁင်းၵူၺ်းမၼ်းၼႆႉ ဢဝ်လုၵ်ႈဢဝ်လၢင်း ႁႂ်ႈမေးၼွႆႉမေးၼၢႆး ႁဵတ်းႁိူၼ်းၼႂ်းဝဵင်းတၢင်ႇတုၵ်ႉသုၵ်ႉႁေ ယဝ်ႉဢႃႈ ၵူၼ်းလူင်တႆးႁဝ်းတႄႉ မၼ်းလႆႈဝူၼ်ႉၵၢၼ်ၵႆ မၼ်းလႆႈဝူၼ်ႉၶၢဝ်းယၢဝ်းၶႃႈ ဢၼ်တႆးႁဝ်းၶႃႈပဵၼ်မႃးၼႆႉ ၼႃႇ တႆးႁဝ်းပဵၼ်ၸိူင်ႉၼၼ်လၢႆလၢႆဢႃႈ။ တီႈၼႆႈၼႆႉ ႁဝ်းမႃးၼႆႉ မီးပႃႇမႆႉၼႆႉ ပႃႇမႆႉၼႆႉ ၶဝ်လႆႈဝႆးၼႃႇ ယွၼ်ႉပိူဝ်ႈသင် မၼ်းလူဝ်ႇၶုတ်း မၼ်းလူဝ်ႇလူတ်ႉပႅၵ်ႉၶူဝ်း မၼ်းလူဝ်ႇလူတ်ႉထူဝ်းလူတ်ႉထႆသင် ၼႃႇ။ မီးတႃမျၢတ်ႈဢၼ်ၵေႃႈႁဵတ်းလႆႈ မီးတႃမၢတ်ႇၵေႃႈႁဵတ်းလႆႈဢႃႈၼႃႇ။ မိူဝ်ႈလဵဝ်ၼႆႉ မၼ်းၶႅၼ်းႁဵတ်းငၢႆႈ မီးၶိူင်ႈယူၼ်း ၶိူင်ႈၸၢၵ်ႈ ၶိူင်ႈလိူဝ်ႈ ထႅင်ႈ မိူဝ်ႈလဵဝ်ၶႅၼ်းငၢႆႈဢႃႈၼႃႇ။ မိူဝ်ႈၼၼ်ႉတႄႉ လုၵ်ႈၼွင်ႉတပႄးၶဝ် လဵၵ်ႉလိူဝ်ႈ သၢတ်ႈသိတ်ႉ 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 ၼႃႇ။ ၵဝ်ယဝ်ႉမႂ်းၸၼ် ၵဝ်ယဝ်ႉမႂ်းၸၼ်ၼႃႇ ပေႃးၵဝ်လႆႈၼမ်ၵေႃႈ မႂ်းလႆႈၼမ်ဢႃႈ ၼၼ်ႉၵူၺ်းၼႃႇ။ မိူဝ်ႈၼၼ်ႉၼႆႉ ၵူႈပွၵ်ႈ ႁၢႆပၼ်ထိုင်ၶိူဝ်းပႃႇမႆႉၼႆႉ ၵွႆမူတ်းယဝ်ႉ မႆႉၼႃႇ။ မိူဝ်ႈလဵဝ်ၼႆႉ ယူႇလႆႈၶဝ်ႈမႃးၼႆႉ မႆႉပႅၵ်ႇ မႆႉပဝ်း မႆႉႁၵ်း မႆႉမွၵ်ႇသွမ်ႇ မႆႉၵေႇတွၵ်ႇ မႆႉသၵ်း မႆႉတိုင် တၢပ်ႇမူတ်းယဝ်ႉ ၶဝ်လႆႈၶဝ်ဝႆႉသင်ၼႃႇ။ မႆႉမီးၵႃႈမီးၶၼ်ၼႆႉ မႆႉမွၵ်ႇသွမ်ႇ မႆႉၵေႇတွၵ်ႇၼႆႉ ၶုတ်းလူင်းဢႃႈ ထိုင်ၼႂ်းလိၼ်မူတ်းၼႃႇ ဢဝ်ပႃးႁၢၵ်ႈပႃးႁူဝ်မၼ်းၼႃႇ တႃႇတေၽႄမႃးၶိုၼ်းမီးဢႃႈၼႃႇ။ ၶဝ်ၸဝ်ႈၼႆႉ ဢဝ်ဢွၵ်းဢေႃၶႄႇမႃးၸႂ်ႉၼႃႇ ၶၢင်ၵေႃႈ ဢဝ်ဢွၵ်းဢေႃၶႄႇမႃးၸႂ်ႉ၊ ဝႃႉၵေႃႈ ဢဝ်ဢွၵ်းဢေႃၶႄႇမႃးၸႂ်ႉ၊ တႆးမႃး ဢဝ်ဢွၵ်းဢေႃၽႂ်မႃးၸႂ်ႉလႃႇၼႆ။ တႆးမႃး ဢဝ်ဢွၵ်းဢေႃၸဝ်ႈလီၽီမျၢတ်ႈ ဢဝ်မႃးၸႂ်ႉဢႃႈ တႆးႁဝ်းၼႃႇ။ ပေႃးႁဝ်းႁဵတ်းဢၼ်ၼႆႉ ၵမ်းပိူၼ်ႈတေႁူႉ၊ ပေႃးႁဵတ်းဢၼ်ၼႆႉ ၵမ်းပိူၼ်ႈတေႁၼ်၊ ၵူႈပိူၼ်ႈႁူႉ ၵူႈပိူၼ်ႈႁၼ်၊ ၵမ်းလိုၼ်းမႃး ပိူၼ်ႈႁူႉ ပိူၼ်ႈႁၼ် ပိူၼ်ႈဢဝ်ၵႂႃႇမူတ်းယဝ်ႉ။ ယွၼ်ႉပိူဝ်ႈ ႁဝ်းသမ်ႉလႆႈဝူၼ်ႉဝႃႈ ပေႃးႁဝ်းယူႇတီႈၼႆႈၼႆ သိုၵ်းႁဝ်းၼႆႉ လူဝ်ႇၽႅၼ်ႉဝႆႉမူတ်းယဝ်ႉ၊ လွင်ႈၽွမ်ႉႁဝ်းၼႆႉ လူဝ်ႇမီးယဝ်ႉ။ ပေႃးႁဝ်းၶုတ်းၵႂႃႇၼႂ်းသဵၼ်ႈတၢင်းၼႆႉ ႁဝ်းၵႂႃႇၸူးၼႂ်းၼႃႈတီႈႁဝ်းလၢႆလၢႆ ပၼ်မၢၼ်ႈမႃးၵဝ်းၼႆ မၼ်းႁဵတ်းလႆႈလူး တႆးႁဝ်းၼႆႉ။ ယွၼ်ႉပိူဝ်ႈႁဝ်းဢမ်ႇမီးႁႅင်းၽွမ်ႉႁူမ်ႈၼႃႇ ၼႃႇ ဢမ်ႇမီးႁႅင်းၽွမ်ႉႁူမ်ႈဢႃႈ တႃႇတေတေႃႉတၢင်ႇၸိူဝ်းပိူၼ်ႈၼႆႉၵေႃႈ ယၢပ်ႇဢႃႈၼႃႇ။ ၸွင်ႇဝႃႈၶဝ်လႆႈ ၶဝ်သင် ဝႃႉၼႆႉ ငူပ်ႉငီႉၵၼ်တင်းတႆးၼႃႇ ႁဵတ်းၵေႃႉၵၼ်ၼႃႇ ၵၢၼ်ၵႃႉၵၢၼ်ၶၢႆၼႆႉ တင်းဝႃႉ တင်းၶူဝ်းၶဵဝ် တင်းၶူဝ်းလၢႆး ၶဝ်ႁဵတ်းၵေႃႉမူတ်းလူး ၵၢၼ်ၵႃႉၶၢႆၶဝ်ၼႃႇ။ ပေႃးၵၢၼ်သိုၵ်း သုၼ်ႇၵၢၼ်သိုၵ်းလႃႈ ၵၢၼ်ပၢႆးမၢၵ်ႈမီး ၶဝ်ႁဵတ်းၵေႃႉမူတ်းဢႃႈ ၸုမ်းယူႇၵွင်ႈၵၢင်ႇၸိူဝ်းၼႆႉ ၶဝ်မႅင်ႇၵၼ်ၵိၼ်လူး တူၺ်းၶႃႈလႄႈ ပဵၼ်ၵူၼ်းၽၢႆႇႁႃငိုၼ်းၼႆႉ ၶဝ်မိုတ်ႈၵၼ်မူတ်းဢႃႈ ၶဝ်ၽၢႆႇႁႃငိုၼ်းၶူဝ်းၶဵဝ် ၽၢႆႇႁႃငိုၼ်းၶူဝ်းလၢႆး ၽၢႆႇႁႃငိုၼ်းဝႃႉ ၶဝ်မႃးၺႃးၵၼ်ၼၼ်ႉလႄႈ ပုမ်ၶႆႇပုမ်ၵႆႇ ႁင်းၽႂ်ႁင်းမၼ်း ၶဝ်လႆႈၵိၼ်ဢိမ်ႇၼွၼ်းတဵမ် ႁင်းၽႂ်ႁင်းမၼ်းဢႃႈ။ ၸွမ်းႁႃႉ။ ၶဝ်တႄႉ ၶဝ်ပဵၼ်ၽၢႆႇပၢႆးမၢၵ်ႈမီးၵၼ်ၼႃႇ လူဝ်ႇလေႃႇလဵင်ႉတပ်ႉသိုၵ်းၵၼ်ၼႃႇ ၼႃႇ။ တီႈလိူဝ်ၵေႃႈ ၶဝ်ၵေႃႈလေႃႇလဵင်ႉတူဝ်ၶဝ်ဢေႃႈၼႃႇ။ တူၺ်းၶႃႈ ၶဝ်ၽိတ်းၵၼ်မူတ်းလႄႈ ၶဝ်မႅၼ်ႈၵၼ်မူတ်းဢႃႈ။ ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးၶဝ် ၼႂ်းၶူဝ်းၶဵဝ်ၶူဝ်းလၢႆးဝႃႉ ပေႃးဝႃႈၼႂ်းၼႃႈတီႈဝႃႉၵေႃႈ သၢင်ႈပၼ်ဝႃႉ၊ ၼႂ်းၼႃႈတီႈဝၢၼ်ႈႁႆး သၢင်ႈဝၢၼ်ႈႁႆး၊ ၼႂ်းၼႃႈတီႈလွႆတႆးလႅင်း သၢင်ႈလွႆတႆးလႅင်းႁႆး၊ ၼႂ်းၼႃႈတီႈဝႃႉၵေႃႈ သၢင်ႈဝႃႉ ၵႂႃႇၸူးမိူင်းၶႄႇ ဝႃႉပုၼ်ႉ ဝႃႉယူႇၶၢမ်ႇငဝ်းဢႃႈၼႃႇ။ ၶူဝ်းလၢႆးတေႃႉၵႂႃႇ လတ်းၽၢၼ်ႇၶူဝ်းၶဵဝ်ၼႃႇ၊ ၶူဝ်းၶဵဝ်ၶိုၼ်းသိုပ်ႇဢဝ်ၵႂႃႇ လတ်းၽၢၼ်ႇဝႃႉ၊ ဝႃႉၶိုၼ်းဢဝ်ၵႂႃႇသူင်ႇပၼ်ၶႄႇ ၽႂ်လႆႈၼမ်ၶႃႈ။ ၶႄႇလႆႈၼမ် ဢဝ်ဝႃႉလႆႈၼမ် ၼႆၶႃႈၼႃႇ။ ပႆႇဝႃႈသင် ၼႂ်းမိူင်းတႆးၼႆႉ ႁဝ်းမီးႁိူၼ်းလႂ် တေဢမ်ႇလဵင်ႉဝူဝ်း၊ မီးႁိူၼ်းလႂ် တေဢမ်ႇလဵင်ႉၵႂၢႆး။ ဝူဝ်းၵႂၢႆးႁဝ်းၵူႈတူဝ်တူဝ်ၼႆႉ ဝႃႉၼႆႉ ၽိူင်းသဵၼ်ႈမၼ်း မႃးလဵင်ႉႁဝ်းၶႃႈဝႄႈ ၼႃႇ၊ ၵႂၢႆးတူဝ်မၼ်း မႃးၸွႆႈႁဝ်းၶႃႈဝႄႈ။ ၵူၺ်းၵႃႈ ပေႃးဝႃႈႁဝ်းလူဝ်ႇၶၢႆၼႆႉ သၢင်ႈၶွၼ်ႇပၼ်ၶိင်းႁဵင်ႁဝ်းဢေႃႈ၊ ၶိင်းႁဵင်ႁဝ်းလူင်းလၢႆးမိုဝ်းပၼ်ၼႆႉ၊ ပေႃးၸမ်ပျီႇတူႉၸိတ်ႉ ပျီႇတူႉၸိတ်ႉ ထူဝ်းလၢၵ်ႈမၢၼ်ႈပၼ်ၼႆႉ၊ ၸမ်ၶူဝ်းလၢႆး ၶူဝ်းလၢႆး ထူဝ်းလၢၵ်ႈမၢၼ်ႈပၼ်ၼႆႉ၊ ၸမ်ၶူဝ်းၶဵဝ် ၶူဝ်းၶဵဝ် ထူဝ်းလၢၵ်ႈမၢၼ်ႈပၼ်ၼႆႉ။ ၵၢၼ်ဝႃႈထူဝ်းလၢၵ်ႈမၢၼ်ႈၼႆႉ ပွင်ႇဝႃႈ ၶဝ်လူင်းလၢႆးမိုဝ်းပၼ်ႁဝ်း ၵူၺ်းၵႃႈ ႁဝ်းတေလႆႈသၢင်ႈပၼ်ၶဝ်ၶွၼ်ႇၼၼ်ႉ။ ၵမ်းၼႆႉ ဢဝ်ၶၢမ်ႈၼမ်ႉၶူင်းဢဝ်ၼႆႉၼႃႇ ဝႃႉမႃးသင်ပႂ်ႉ၊ ဝႃႉၼႆႉ မႃးႁဵတ်းၶိူဝ်းသၢင်ႈၽွင်ႈပႂ်ႉၵူၺ်းၼႃႇ၊ ဢဝ်ၵူၼ်းမႃးပႂ်ႉသွင်သၢမ်ၵေႃႉ။ မီးၵႃႈဝူဝ်းသူ ၶေႃႈၽုင်ၶိုၼ်ႈၼႃႇ ၼိူဝ်ႁိူဝ်းသူၼႆႉ ၼိုင်ႈတူဝ်ၼႆႉ ဢဝ်တူဝ် 20,000 30,000 ၼႆႉၼႃႇ ၵေႃႈလႆႈမႅင်ႇမၼ်းၼေႃႈ ၼႃႇ တေႃႇတၢင်ႇၶိုၼ်ႈႁိူဝ်း ႁေႃႈၶိုၼ်ႈ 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 ပိူၼ်ႈလႆႈႁႆႇၶဝ်ၼႂ်းမိူင်းၶႄႇ ၶႄႇမႃးႁပ်ႉသိုဝ်ႉပၢင်သၢင်းၼႆႉ ၼႃႇ ႁၢင်ႈလီႁၢင်ႈလဝ်းဢႃႈ တူဝ်ယႂ်ႇတူဝ်လူင်ဢႃႈ။ တႆးႁဝ်းတႄႉ တေလႆႈမွၵ်ႈလႆႈၶွၼ်ႇၵႄႈၼႃႇ ဝႃႉလႆႈပေႃးလႆႈၵႂႃႇ ဝူဝ်းတူဝ်ၼႆႉၵေႃႈ မႅင်ႇၵေႃႈၶိုင်ႈဢႃႈ၊ လၢဝ်းပၢၼ်ႇၶႄႇဢဝ်ၵႂႃႇၶိုင်ႈ လၢဝ်းပၢၼ်ႇဝႃႉဢဝ်ၵႂႃႇၶိုင်ႈ။ တႆးတႄႉ တေလႆႈလႆႈၵိၼ်ၶွၼ်ႇၼႆ လိူဝ်ၼၼ်ႉၵေႃႈ လႆႈပႆၵႃႈတၢင်ႇႁိူဝ်းသဵင်ႈထႅင်ႈၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈဢဝ်ပႃလူတ်ႉ 6 မၢၵ်ႇ 12 မၢၵ်ႇၵေႃႈ မႃးတၢင်ႇဢဝ်ထႅင်ႈၼႃႇ။ ဝႃႈတႆးတႄႉ ႁိုဝ်လႃႇၼႆ ၵႃႈၸႂ်ယႂ်ႇၶူဝ်းၶွင်ၼႆႉ ၵူၼ်းလူင်တႆးၼႆႉ မၢင်ၵေႃႉတိုၵ်ႉလဵင်ႉဝူဝ်းၼႃႇ ၸႂ်ယႂ်ႇလဵင်ႉဝူဝ်းလဵင်ႉၵႂၢႆးၶၢႆၵိၼ်ၼႃႇ။ မၢင်ၵေႃႉတိုၵ်ႉၽုၵ်ႇထူဝ်ႇၼႃႈထူဝ်ႇလိၼ် ၸႂ်ယႂ်ႇထူဝ်ႇၼႃႈထူဝ်ႇလိၼ်ၶၢႆၵိၼ်။ ဝႃႉႁဝ်းၼႆႉ ၶဝ်ဢမ်ႇဝူၼ်ႉဢဝ်ၸိူင်ႉၼႆ ပဵၼ်ၵၢၼ်ၵူၼ်းမိူင်း ပွႆႇၵူၼ်းမိူင်းႁဵတ်းဢႃႈ။ ပေႃးၵူၼ်းမိူင်းႁဵတ်းဢွၵ်ႇမႃး ႁဝ်းတင်ႈၵုမ်ႇပၼီႇႁပ်ႉသိုဝ်ႉသူင်ႇဢွၵ်ႇယဝ်ႉဢႃႈ။ ပၢႆးဝူၼ်ႉဝႃႉၶဝ် ပိူၼ်ႈႁဵတ်းၸိူင်ႉၼႆ။ ပၢႆးဝူၼ်ႉတႆးတႄႉ တီႈၼႆႈၼႆႉ တီႈပၢင်ႇတီႈၶႅမ်ႉဢိူဝ်ႈ လူဝ်ႇႁဵတ်းသူၼ်ၶဝ်ႈၶႄႇၼမ်ၼမ်ဢိူဝ်ႈ ၼႃႇ ပိူၼ်ႈၵေႃႈႁၼ်ၵေႃႈ ၼႃႇ လူဝ်ႇႁဵတ်းထူဝ်ႇၼဝ်ႈၼမ်ၼမ်ဢိူဝ်ႈ လူဝ်ႇႁဵတ်းထူဝ်ႇလိၼ်ၼမ်ၼမ်ဢိူဝ်ႈ လူဝ်ႇလဵင်ႉဝူဝ်းဢိူဝ်ႈ ၼႆႉ ပေႃးလဵင်ႉဝူဝ်းၼႆ ၵႂႃႇမၼ်းတေယႂ်ႇမႃးလႆႈ ၸႂ်ႉပဵၼ်ၶၢဝ်းတၢင်းပဵၼ် 9 ပီ 10 ပီ တႃႇတေၶၢႆလႆႈၼိုင်ႈတူဝ်ၼႆႉ ၼႃႇ။ ပေႃးၵႂႃႇၶၢႆဢဝ်ၼႆ သၢင်ႈၶွၼ်ႇမၼ်း ၸုမ်းၼၼ်ႉၸုမ်းၼႆႉ ဢဝ်ၵႂႃႇတၢင်ႇႁိူဝ်း သဵင်ႈၶွၼ်ႇမၼ်း ပိူၼ်ႈထႅင်ႈၼႆႉ ၵွၼ်ႇတေပဵၼ်သထေးလူင်မႃးၼႆႉ မိူၼ်ၵၼ်။ ၸွင်ႇဝႃႈပိူၼ်ႈလႆႈ ပိူၼ်ႈဢဝ်လၢႆးဝႆးဢႃႈ။ ပေႃးမႃးပုပ်ႉၼႆၵေႃႈ တီႈလႂ်ပိူၼ်ႈမီးထၢၼ်ႇႁိၼ် တီႈလႂ်ပိူၼ်ႈမီးရႄႇထၢတ်ႈၸိူင်ႉႁိုဝ် ပိူၼ်ႈမီးၶိူင်ႈၸၢမ်းဢွၵ်ႇမႃးၵေႃႈ တီႈၼႆႈလူဝ်ႇၶုတ်းဢဝ် ဢဝ်ႁႅင်းသိုၵ်းၽႅၼ်ႉဝႆႉၵွၼ်ႇ။ ႁႅင်းသိုၵ်းၽႅၼ်ႉဝႆႉ ပိူၼ်ႈၸင်ႇမႃးယိုဝ်းႁဝ်း။ မိူဝ်ႈၼၼ်ႉၼႃႇ ထၢပ်ႈလွၵ်ႈထၢပ်ႈၼႆႉ မီးဝႆႉမူတ်းဢႃႈ။ မိူဝ်ႈၼၼ်ႉ ဢဝ်လူတ်ႉပႅၵ်ႉၶူဝ်း ဢဝ်လူတ်ႉထူဝ်းလူတ်ႉထႆမႃးၵမ်းၼႆႉ ၼႃႇ ၶုတ်းလႆႈဢဝ်ၼႆႉ ဢဝ်လူတ်ႉ 10 မၢၵ်ႇ 12 မၢၵ်ႇ မႃးတေႃႉထွၵ်ႇ တေႃႉထွၵ်ႇ သူင်ႇဢွၵ်ႇသူင်ႇဢွၵ်ႇ တၢင်းပေႃးၶွမ်ႈဢိူဝ်ႈ တႆးလႆႈတေႃႇလႆႈတင်ႈၵိၵ်ႉတင်ႈလၢၼ်ႇႁေ ၸိုၵ်းႁေသဵၼ်ႈၼေႃႈ မႆႉမွင်မႆႉသၢင်ႉႁေလႅမ်ႈ ၼၼ်ႉၵေႃႈမႆႉပူၵ်ႇၼႃႇ ႁဵတ်းၵႅင်ႈမႃးတႃးသီၶၢၼ်ပွင်ႇၶၢၼ်ပွင်ႇႁေ ဢၼ်လႅင်ဢၼ်ၶၢဝ်ၼႆႉၼႃႇ ပေႃးမႃးၵေႃႈ ၸွၵ်းၵိၵ်းၸွၵ်းၵိၵ်းဢွၵ်ႇမႃးၼႂ်းသုမ်ႉၼႂ်းသွင်ႈမၼ်းႁေ ၸႅတ်ႈတႂ်ႈၸႅတ်ႈၼိူဝ် ပိူၼ်ႈဢဝ်ငိုၼ်းပိူၵ်ႇပၼ်မႃးၼႆၵေႃႈ ႁေး ၼပ်ႉယမ်ပိူၼ်ႈၼႆ သႂ်ႇပိူၼ်ႈၼႆ ပိူၼ်ႈၵႂႃႇဢဝ်တၢင်ႇၵႃး 12 မၢင်ၵႂႃႇဢႃႈ တႆးလႆႈလႆႈၵိၼ်ၸွမ်းၶွၼ်ႇမၼ်းဢိတ်းဢွတ်းႁေ ဢၼ်ၼၼ်ႉၵူၺ်းၼႃႇ တႆးလႆႈ ၸႂ်ယႂ်ႇၸိုၵ်းၽႅတ်ႈၼႆႉ ၸႂ်ယႂ်ႇၸိုၵ်း ၸႂ်ယႂ်ႇမႆႉပူၵ်ႇမႆႉပွင်ႇႁေ တင်ႈၸွမ်းၽင်ႇတႃႈၽင်ႇတၢင်းႁေ ၵဵပ်းၶွၼ်ႇယဝ်ႉ တၼ်းၵိၼ်ပိူၼ်ႈ။ ပေႃးဝႃႈၸိူင်ႉၼႆ တႆးလႆႈၽိတ်းၸႂ်ၼႃႇ ပေႃးဝႃႈၸိူင်ႉၼႆ သိုၵ်းတႆးမၢင်ၵေႃႉလႆႈၽိတ်းၸႂ်ဢႃႈၼႃႇ မၼ်းပဵၼ်လွင်ႈတႄႉၶႃႈ။ ႁဵတ်းသင်လႄႈ မိူင်းၵိုင်ၼႆႉ ၶူဝ်းလၢႆးယူႇမႃးပီယၢဝ်းၶၢဝ်းႁိုင်၊ ႁဵတ်းသင်လႄႈ မိူင်းၵိုင်ၼႆႉ ၶူဝ်းၶဵဝ်ယူႇမႃးၶၢဝ်းႁိုင်၊ ႁဵတ်းသင်လႄႈ ၵေးသီးၼႆႉ ၶူဝ်းၶဵဝ်ယူႇမႃးပဵၼ် 50 ပီဢႃႈ။ မႃးတွၼ်ႈငိၼ်းဝႃႈ ၶဝ်ၶုတ်းထၢၼ်ႇႁိၼ်ၼႆႉ ပေႃးၵမ်ႉၸႂ်ၼႆႉ မိူဝ်ႈလဵဝ်ၼႆႉ ဝႃႈမႃး ပူၼ်ႉပႆ 2-3 ပီၵူၺ်း ထၢၼ်ႇႁိၼ်ၼႆႉ မၼ်းၵေႃႈသဵင်ႈဢႃႈ။ ပိူၼ်ႈၼႆႉ ပိူၼ်ႈဢဝ်လၢႆးဝႆး ႁႃလၢႆးငိုၼ်း လၢႆးလႆႈငိုၼ်းၼႃႇ။ မိူဝ်ႈသူတိုၵ်းၵၼ် တိုၵ်းၵၼ်ၼႃႇ သူလႆႈမၢၵ်ႇၵွင်ႈ သူၵေႃႈသဵင်ႈၵူၼ်း သူၵေႃႈတၢႆၵူၼ်း သူၵေႃႈပၢႆႈၶဝ်ႈ သူၵေႃႈသဵင်ႈငိုၼ်း သူၵေႃႈသုမ်း။ ႁဝ်းလႆႈႁၢမ်ႈလူဝ်ႇတိုၵ်းၽႂ်ၼႃႇ။ ပေႃးမႃး ပေႃးသူတိုၵ်းၵၼ်ၼႃႇ ၵူၼ်းသူဢမ်ႇယူႇလႆႈၵေႃႈ ႁဝ်းဢဝ်လူတ်ႉဝႆႉၶူဝ်းမႃး ဢဝ်ၵူၼ်းမႃးၼႃႇ။ ၵၢင်ဝၼ်းၵေႃႈၶုတ်း ၵၢင်ၶိုၼ်းၵေႃႈၶုတ်းၼႃႇ။ ၵေႃႉမီးပုတ်ႈၽွၼ်း တေႃႉၵေႃႈတေႃႉလႆႈလႄႈ သူင်ႇလႆႈလႄႈ ၼႃႇ။ တိတ်းတေႃႇလၢဝ်းပၢၼ်း တီႈၼႆႈသဵင်ႈၵႂႃႇယဝ်ႉ ၶိုၼ်းၵႂႃႇၶုတ်းမေႃႇမႂ်ႇမၼ်းထႅင်ႈၼႃႇ။ တီႈလႂ်မီး တီႈလႂ်လူဝ်ႇလႆႈႁႃ။ ပိူၼ်ႈၼႆႉ ပိူၼ်ႈၸႂ်ႉဢွၵ်ႇၼႃႇ တႆးဝႃႈ ပေႃးႁဝ်းယႃႉၶူဝ်းၶွင်မိူင်းတႆး သၽႃႇဝမိူင်းတႆးၼႆႉ တေလႅဝ်တေသဵင်ႈဢိူဝ်ႈ။ ၸႂ်ႈၵႃႈ ပေႃးဢဝ်မႃးၵေႃႈ ဢဝ်မေးၼွႆႉမေးၼၢင်း လႆႈၵႂႃႇၶုတ်းထၢၼ်ႇႁိၼ်မႃး လႆႈငိုၼ်းမႃး ဢဝ်မေးၼွႆႉမေးၼၢင်း ၵႂႃႇႁဵတ်းႁိူၼ်းၶွင်မႂ်ႇမႂ်ႇ ၵႂႃႇႁဵတ်းၼႂ်းဝဵင်းပိူၼ်ႈၼႆႉ တီႈမၢင်ၵေႃႉႁဵတ်းပၢင်သၢင်း မၢင်ၵေႃႉႁဵတ်းမိူင်းလၢႆး မၢင်ၵေႃႉမႃးႁဵတ်းမိူင်းထႆးၼႆႉ ၼၼ်ႉလႆႈသဵင်ႈဢႃႈ။ မၼ်းၸၢင်ႈမႃးႁဵတ်းတႃႇတပ်ႉသိုၵ်းၶဝ်ၼႃႇ ၼႃႇ။ ပေႃးလႆႈမႃးၼႆ ပူၵ်းပွင်တပ်ႉသိုၵ်းၶဝ်လႄႈ တွၼ်ႈမီးသိုဝ်ႉဝႆႉလႄႈ ၼၼ်ႉပဵၼ်ၼႆ ၵႃးတၢင်ႇသိုၵ်းၶဝ်မီးသိုဝ်ႉဝႆႉလႄႈ ၼႃႇ။ ဢမ်ႇၸႂ်ႈဝႃႈ ဝၼ်းသွင်ဝၼ်းလဵဝ်လူး ၸိူင်ႉၼႆ ယူႇလႆႈႁိုင်ၼႃႇလူး။ ပေႃးလူဝ်ႇၵႂႃႇလူဝ်ႇပႆမႃး ပီႈၼွင်ႉၵူၼ်းမိူင်း မီးထူဝ်းၵူင်းပၼ်ႇဢဝ် တႅၵ်ႇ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  တၢင်ႇလႆႈၵူၼ်း 9 ၵူၼ်း 10 ၼႃႇ။ ၵူၼ်းႁေႃႈဢမ်ႇႁေႃႈလီၵေႃႈ တူၵ်းလုၵ်းတူၵ်းလုမ်ႈ တူၵ်းလၢတ်ႈထၢင်ႇ ဢၢႆႈၵုၼ်ႇမႅင်းမၼ်းၼႆႉ ပိၼ်ႈထႅင်ႈ ၼႃႇ။ ၵႂႃႇလႆႈၵႂႃႇလႆႈၼႆ ပိူၼ်ႈၶီႇၵႃးဝိုဝ်းၼႆ ထူဝ်းႁဝ်းၼႆ သွင်ႉထွင်ႉ တွၵ်ႇတႅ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 ၵ်ႇ။ သိုၵ်းတႆးပဵၼ်ၸိူင်ႉၼႆၼႃႇ မိူဝ်ႈၵႃႈပူၼ်ႉမႃး ၼႃႇ။ ဢမ်ႇယႃႉၼႃႇ ၶူဝ်းၶွင်မိူင်းႁဝ်းၼႆႉ ၵူဝ်ပိူၼ်ႈ ၵူဝ်မၢၼ်ႈၶဝ်ႁူႉၼႆႉ။ ၸႂ်ႈ ၵူၼ်းၼႃႇ ၵူၼ်းမိူင်းႁဵတ်းသူၼ်ယႃႈလမ်ၼႆႉ ၵဵပ်းၵိၼ်ၶွၼ်ႇယႃႈလမ်ၼႆႉ ပေႃးၵူၼ်းမိူင်းႁဵတ်းသူၼ်ၶဝ်ႈၶႄႇၶဝ်ႈၵၢပ်ႇၵေႃႈ ၵဵပ်းၵိၼ်ၶွၼ်ႇၶဝ်ႈၶႄႇၶဝ်ႈၵၢပ်ႇၼႆႉ ဢၼ်ၼႆႉသိုၵ်းတႆး ၵႂႃႇပူၼ်ႉမႃးၵႃႈဝႃႈၼေႃႈ။ မိူဝ်ႈလဵဝ်တႄႉ ၶဝ်တေႁူႉဢေႃႈ ပိူၼ်ႈမႃးႁဵတ်းၼိူဝ်ၶဝ်မူတ်းယဝ်ႉလူးၼႃႇ။ RCSS ၼႆႉ မိူဝ်းယူႇထုင်ႉယိူင်းၼႆႉ ထုင်ႉယိူင်းလၢႆးၶႃႈၼႃႇ မၢင်ၵေႃႉၼေႃႈ ၵူၼ်းလူင်မၢင်ၵေႃႉ ၶႄႇၶဝ်ပၼ်ၸိူဝ်ႉႁဵတ်းမိူင်းၶႄႇမႃးဝႃႈ ၵႂႃႇတႅပ်းပႅတ်ႈမႆႉပႅၵ်ႇတင်းပႃႇတင်းပႃႇ ၸဝ်ႈလၢမ်းမၢင်းၼၼ်ႉၼႃႇ ၵႂႃႇတႅပ်း ၸဝ်ႈလၢမ်းမၢင်း ၸဝ်ႈၶဝ်ဢမ်ႇတွင်းၼႆႉ ၵႂႃႇတႅပ်းပႅတ်ႈတင်းပႃႇတင်းပႃႇ ႁဵတ်းႁဵတ်းဝႃႈၼႆ သမ်ႉဝူၼ်ႉတူၺ်းဝႃႈ မႆႉပႅၵ်ႇႁဝ်း တႃႇတေယႂ်ႇမႃး တင်းၵႃႈၼႃႈၼႆႉ 10 ပီ 20 ပီ ထႅမ်တေလႆႈဝႆႉ မႆႉပႅၵ်ႇႁဝ်းယႂ်ႇ ဢဝ်ႁဵတ်းပႅၼ်ႈၼႆ ၶၢႆပၼ်ၵူၼ်းဝၢၼ်ႈၵူၼ်းမိူင်းၵေႃႈလီ ၶၢႆဢွၵ်ႇၼွၵ်ႈဝၢၼ်ႈၼွၵ်ႈမိူင်းၵေႃႈလီ ၼႆႉၵေႃႈ တတ်းပႅတ်ႈမႆႉပႅၵ်ႇတင်းပႃႇတင်းပႃႇ တၢႆသင် တႃႇႁဵတ်းႁဵတ်းဢႃႈ ၼႆႉ ဢွၵ်းဢေႃ လွင်ႈတၼ်းပိူၼ်ႈတၼ်း ၼႃႇ။ တၢင်းမိူင်းၵိုင်ၼႃႇ ၵေးသီးၼႆႉၵေႃႈ ၵေးသီးၼႆႉၵေႃႈ ပႃႇတီႇမႂ်ႇသုင်ၸိုင်ႈတႆးယူႇ ၵူၼ်းမိူင်း လူဝ်ႇႁဵတ်းႁဵတ်း ၶႄႇၶဝ်ဢဝ်ၸိူဝ်ႉႁဵတ်းမႃးၽုၵ်ႇမႃးပွႆႇဝႃႈၼႃႇ တႃႇပႅတ်ႈမႆႉပႅၵ်ႇႁဝ်း တင်းလွႆတင်းလွႆ ပေႃးဢမ်ႇၸႂ်ႈမႆႉပႅၵ်ႇၼႆ ဢမ်ႇလႆႈၼႆဝႃႈ ပေႃးဢမ်ႇၸႂ်ႈမႆႉပႅၵ်ႇၼႆ ႁဵတ်းဢမ်ႇၶိုၼ်ႈၼႆဝႃႈ တႃႇမႆႉပႅၵ်ႇတႅတ်ႈ ႁဵတ်းပုတ်း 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 ၵွင်သႂ်ႇၼႂ်းလုၵ်းဝႆႉ ၼႃႇ ၵႂႃႇသိုဝ်ႉၸိူဝ်ႉႁဵတ်းမိူင်းၶႄႇမႃး မႃးယွတ်ႇ ႁဵတ်းဢွၵ်ႇမႃး ၶႄႇဢမ်ႇသိုဝ်ႉၵမ်းၼၼ်ႉ မႆႉႁဝ်းသုမ်းလၢႆ ၵေႃႈပႆၵႃႈၸိူဝ်ႉႁဵတ်းၵေႃႈ ၶႄႇလႆႈၶၢႆပၼ်ႁဝ်းလၢႆလၢႆ ၶႄႇလႆႈတင်းၶိုၼ်ႈတင်းလူင်းဢႃႈ။ ဢၼ်ၼၼ်ႉၼႃႇ တႆးႁဝ်း တပ်ႉသိုၵ်းတႆးႁဝ်း သွင်ၽၢႆႇၼႃႇ ၼႃႇ။ ပႃႇတီႇမႂ်ႇသုင်ၸိုင်ႈတႆး ၵုမ်းၵမ်ဝဵင်းမိူင်းသူႈဢႃႈ လွႆသႅင်လူင်မိူင်းသူႈၼၼ်ႉ ၵႂႃႇတင်းလွႆဢႃႈ လႆႈသင် ၵူၼ်းယႂ်ႇၵူၼ်းလူင် လႆႈမၢၵ်ႈမီးလီပဵၼ်ၼႆ ၵမ်းၵႂႃႇႁဵတ်းႁူင်းလိုဝ်ႈသဝ်းတီႈ ၵမ်းၵႂႃႇႁဵတ်းႁိူၼ်းတီႈ ၵမ်းၵႂႃႇဢဝ်မေးၼွႆႉမေးၼၢင်းႁႂ်ႈတီႈတီႈ လွႆသႅင် ပေႃးသဵင်ႈပဵၼ်လုၵ်ႈမႃးလႆႈသင် တႃႇတပ်ႉသိုၵ်းႁဝ်း မႃးမီးယၢင်ႇၶိုၼ်ႈယႂ်ႇမႃး ၵဵပ်းၵိၼ်ၶွၼ်ႇထူဝ်ႇၼဝ်ႈထူဝ်ႇလိၼ်ၼႆႉ ၶွၼ်ႇဝူဝ်းပေႃႈၵႂၢႆးမႄႈၼႆႉ ၼႃႇ ၶွၼ်ႇထူဝ်ႇၶွၼ်ႇၵႃး ၶွၼ်ႇၼႆႉၶွၼ်ႇၼႃႈၼႆႉ သတ်းသႂ်ႇၵႂႃႇဝၼ်းလႂ်ဝၼ်းၼၼ်ႉ ၼႆႉတႆးဢၼ်ၼႆႉ တပ်ႉသိုၵ်းတႆးဢၼ်ၼႆႉ လွႆသႅင်မိူင်းသူႈ ၵႂႃႇၵႂႃႇတင်းလွႆဢႃႈ။ ဝႃႉၶဝ်မႃးၵႂႃႇၵႄႈ ဝႃႉမႃးၶုတ်းတီႈမိူင်းၵိုင် ထၢၼ်ႇႁႄႈထၢၼ်ႇႁိၼ်ၼႆႉ လႆဢွၵ်ႇလႆဢွၵ်ႇ ႁၢႆပေႃးသဵင်ႈဢဝ်မူတ်းလႄႈၼႃႇ ၸမ်တေသဵင်ႈဢမ်ႇသဵင်ႈ ပေႃးၵိုတ်းၼမ်ဢႃႈ ၼႃႇ။ ႁဝ်းယူႇတၢင်းၼိူဝ် ငွၵ်ႈတူၺ်းၵေႃႈ ဢလူဝ်း ႁူၺ်း လူတ်ႉဢွၵ်ႇၼႆႉ ႁိုဝ်လူင်းၼႆမႃး ၼႃႇ ၵႃးၶဝ်ႁိုဝ်လူင်းဢတၢင်ႇၼႆမႃး တႄႉ ပိူၼ်ႈၼႆႉ ပိူၼ်ႈဝၢင်းၽႅၼ်ၼႆႉ လူင်းမႃးပဵၼ်ၸၼ်ႉပဵၼ်ၸၼ်ႉ ပိူၼ်ႈတေႃႉထွၵ်ႇ တေႃႉထွၵ်ႇ သူင်ႇဢွၵ်ႇ သူင်ႇဢွၵ်ႇ ပီႈၼွင်ႉၵူၼ်းမိူင်းတႆး ၺႃးသင် သဵၼ်ႈတၢင်းဢူႈငိူဝ်ႈ ပိူဝ်ႈၶဝ်ႁိုဝ်ၵေႃႈ ယွၼ်ႉဝႃႈ ၵႃး 6 မၢၵ်ႇ 12 မၢၵ်ႇၼႆႉ ႁႅင်းယႂ်ႇလူး ၵႂႃႇတိၵ်းတိၵ်း ၵႂႃႇလႆႈတိၵ်းတိၵ်း။ ႁဝ်းၺႃးထူဝ်ႇတႅၵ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 ်ႇ မႃးပေႃးၺႃးလူတ်ႉၶိူင်ႈၼႆႉ ႁႅတ်ႉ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  မၼ်းႁိုဝ်ၵႂႃႇလႆႈလႃႇ။ ပေႃးၶၢဝ်းႁႅင်ႈမႃးၵေႃႈ ၽုၼ်ႇမုၵ်ႉၽုၼ်ႇလီလူင်းၼႆႉ ႁၢႆဝၼ်းႁဝ်းၼႆႉ ထူၼ်ႈဢဝ်ပဵင်းတႃတီၼွင်ပွၵ်ႈၼႆႉ ၶႂ်ႈပဵင်းမၼ်း ၵၢင်ၼႃႈၶႅင်ႁဝ်းၼႆႉ ၽုၼ်ႇမုၵ်ႉၽုၼ်ႇလီႁဝ်း ၵႃးပိူၼ်ႈၼႆႉ လမ်းယႂ်ႇၼႃႇလူး။ တေႃႉဢွၵ်ႇ တေႃႉဢွၵ်ႇ ဝဵၵ်ႇဢိုတ်း ဢိုတ်း တင်းၶိုၼ်းတင်းဝၼ်းဢႃႈ ပိူၼ်ႈၼႃႇ။ ပိူၼ်ႈႁၢႆဝၼ်းႁဝ်းၼႆႉ ထၢၼ်ႇႁိၼ်ၼႆႉ ၵႂႃႇတင်းၵွႆ ၵႂႃႇတင်းလွႆ တင်းလွႆ ၵႂႃႇတင်းႁူၺ်ႈႁူၺ်ႈဢႃႈ ၼႃႇ။ တႆးႁဝ်းတေလႆႈမွၵ်ႈၵဵပ်းၵိၼ်ၶွၼ်ႇၼႆႉ ၵူဝ်ထိူၼ်ႇၶိူဝ်းပႃႇမႆႉႁဝ်းလႅဝ် ၵူဝ်သၽႃႇဝမိူင်းႁဝ်းလူႉ ၼႃႇ။ ပိူဝ်ႈၵႂႃႇၶုတ်းၸမ်ၼႃးၵူၼ်းမိူင်း ၵူၼ်းမိူင်း မၼ်းတေၼမ်ႉၵွင်ႈၼမ်ႉငူၼ်ႉ တေမႃးတူၵ်းသႂ်ႇႁႆႈသႂ်ႇၼႃး။ ၵူၼ်းမိူင်းၵေႃႈ တူဝ်ယေး တူဝ်ယေး ၼႆ မႃးၼႄၵၢင်ၸႂ် သိုၵ်းတႆးၵေႃႈထွႆဢႃႈ ၼႃႇ။ ၸၢႆးၸွမ်လၢတ်ႈပၼ်မႃးဢွၼ်ႇဢိတ်းၼိုင်ႈၶႃႈလူးၼႆႉ ၶႃႈဢမ်ႇၽိတ်းၸႂ်ၶႃႈ မေႃလၢတ်ႈၵႂၢမ်းမႃးၼေႃႈ ဢမ်ႇၸႂ်ႈပွင်ႇၵၼ်ၼၼ်ႉၶႃႈၼႃႇ။ ဢၼ်ၼႆႉ ပီႈၼွင်ႉၶဝ် ဢွၼ်ၵၼ်ဝူၼ်ႉတူၺ်းလီလီၼႃႇ တႆးႁဝ်းၶႃႈၼႆႉၼႆႉ သင်မၼ်းႁူမ်ႈမႃးၼႆ ႁဵတ်းလီလီဢႃႈ မိူင်းၵိုင် လၢႆးၶႃႈ မိူင်းၼွင် ၵေးသီး ၶူဝ်းၶဵဝ် ၶူဝ်းလၢႆး ယိပ်းမိုဝ်းသၢၼ်မိုဝ်းၵၼ်လီလီၼႆႉ ၵူၼ်းမိူင်းႁဝ်းၵေႃႈဢမ်ႇလႆႈပၢႆႈ ၶိူဝ်းၵေႃႈဢမ်ႇလႆႈတႅၵ်ႇယၢႆႈ ၵွင်ႈႁဝ်းၵေႃႈဢမ်ႇလႆႈသဵင်ႈ ၵူၼ်းႁဝ်းၵေႃႈဢမ်ႇလႆႈသုမ်းၼႆႉ ငိုၼ်းႁဝ်းၵေႃႈဢမ်ႇလႆႈသဵင်ႈ ၵမ်းၼႆႉ ၶူဝ်းၶွင်တႆးလိၼ်ၼႆႉ တေႃႉဢွၵ်ႇ တေႃႉဢွၵ်ႇလူးဢႃႈ ၸႂ်ႈၶႃႈၼႄႇ။ ၵႃး 6 မၢၵ်ႇ 10 မၢၵ်ႇ သိုဝ်ႉမႃးလူးဢႃႈ ၽႂ်ပိူၼ်ႈၵေႃႈၶၢႆပၼ်ႁဝ်းလူး ၼႃႇ။ ၵမ်းၼႆႉ မႃးႁႃႁဵတ်းဢဝ် ၵမ်းၼႆႉ ဝႃႈတၼ်းပိူၼ်ႈၼေႃႈ ပိူၼ်ႈႁၢႆၵႂႃႇမူတ်းၼေႃႈ ၼႃႇ ပိူၼ်ႈႁၢႆၵႂႃႇမူတ်းၼေႃႈ။ ၵမ်းၼႆႉ ႁဝ်းမႃးႁႃႁဵတ်းဢဝ် ဝႃႈတၼ်းၵိၼ်ပိူၼ်ႈၼေႃႈလႃႈ။ ၵမ်းၼႆႉ မီးသူၼ်ယႃႈၵေႃႈ မၼ်းတဵမ်ႁူၺ်ႈတဵမ်လွႆ ၵမ်းၼႆႉ ထွႆၼႃႈတီႈတႆးႁဝ်းယူႇ ၼႃႇ။ ယွၼ်ႉပိူဝ်ႈသင် ပေႃးႁဵတ်းၶဝ်ႈ သမ်ႉႁဵတ်းလႆႈ ၸွမ်းႁႆႈၸွမ်းၼႃး ႁိုဝ် ႁႆႈၼႃး ဝႃႈၼၼ် ယိုတ်းၵႂႃႇၼမ်ၼႃႇ ဢဝ်ၵူၼ်းႁဵတ်းၵေႃႈ ပေႃးမီးႁၢမ်းႁၢမ်းဢႃႈ။ ၵမ်းၼႆႉ ၵႃႈၸႂ်ယႂ်ႇ ၵႃႈလႆႈၸႂ်ယႂ်ႇ ထိူၼ်ႇၶိူဝ်းပႃႇမႆႉၵေႃႈ တီႈလႂ်လႅပ်ႈ တီႈၼႆႈၼႆႉ မၼ်းငိုပ်ႈလီ တီႈၼႆႈၼႆႉ မၼ်းၵတ်းလီ တီႈၼႆႈၼႆႉ မၼ်းၼမ်ႉၶႅမ်ႉလီ။ ႁဵတ်းသူၼ်ယႃႈလႆႈၶႅမ်ႉၼႆ ၵႂႃႇတၢင်းလႂ် သူၼ်ယႃႈႁဝ်း ပေႃးတၼ်းသူၼ်ဢူးယဵၼ်ၼႃႇ မိူဝ်ႈလဵဝ်ၼႆႉ ၵႂႃႇတီႈလႂ် သူၼ်ယႃႈတဵမ်မူတ်းဢႃႈ မိူင်းတႆးၼႆႉ ၼႃႇ။ ဢဝ်မႃးတၢင်းႁွင်ႇပွင်ႇ မႃးထိုင်တၢင်းၸၢၼ်းၼႃႇ ၼႃႇ သူၼ်ယႃႈထိုင်ၵူႈတီႈ။ ဢၼ်ၼၼ်ႉၼႃႇ သိုၵ်းတႆးမီးဢမ်ႇၸႂ်ႈၶႃႈ။ သိုၵ်းတႆးၼႆႉ သင်ၸိုင်မဵဝ်းၶဝ်ပွႆး ၶဝ်ပေႃးလူဝ်ႇယိပ်းတိၼ်ၼၼ်ႉၼႆႉ ၼႃႇ ၽႃႇၵၼ်ပေႃးတၢႆ ၼႃႇ မၼ်းၼမ်ယဝ်ႉၼႃႇ။ ပီႈဢမ်ႇတၼ်းလႆႈၽုၵ်ႇႁဵပ်းၵဝ်ႇႁႃႉၼႆႉ ၶႃႈဢမ်ႇလႆႈၽုၵ်ႇၶႃႈ။ ၶႃႈမႃးယူႇမိူင်းထႆးၶဝ်လူး မိူဝ်ႈၶဝ်ၽုၵ်ႇၵၼ်ၼၼ်ႉ ၼႃႇ မိူဝ်ႈၶဝ်ၽုၵ်ႇႁဵပ်းၸိူဝ်းၼၼ်ႉၼႆႉ ႁဝ်းႁၼ်မူတ်း ႁဝ်းယူႇမိူင်းထႆး ပိူၼ်ႈတၢင်ႇလူင်း တၢင်ႇလူင်း မႆႉပႅၵ်ႇၼႆႉ ၵႂႃႇတင်းပႃႇတင်းပႃႇ မႆႉပဝ်ႇၸိူဝ်းၼႆႉ ၶႄႇၶဝ်ၵေႃႈမေႃဝႃႈၼေႃႈ ဢွၵ်ႇၸွမ်းမႆႉပႅၵ်ႇမႆႉပဝ်ႇဝႆႉၼႃႇ မႆႉပႅၵ်ႇၵေႃႈလႆႈ လမ်းဢွၵ်ႇၼႃႇလႆႈ မွၵ်ႈတၢၼ်ႇ တိုၵ်ႉမွၵ်ႈၽွင်းၵွတ်ႇႁွပ်ႇၼႆၵၼ်ၼေႃႈ။ ႁၢႆႇတတ်းပွတ်းတတ်းပႅတ်ႉ တတ်းပွတ်းတတ်းပႅတ်ႉ ႁႂ်ႈၶုတ်းလုၵ်ႉ ႁႂ်ႈၽင်လူင်း ဢဝ်ၸိူဝ်ႉႁဵပ်ႉသႂ်ႇ။ ၵမ်းလိုၼ်းမႃး ၶႄႇၼႆႉ ဢမ်ႇႁပ်ႉသိုဝ်ႉ။ ပေႃးၶႄႇဢမ်ႇႁပ်ႉသိုဝ်ႉၼႆ ၶႄႇၼႆႉ မၼ်းႁဵတ်းၸိူဝ်ႉႁဵပ်ႉမႃးၼၼ်ႉလႄႈ မၼ်းလႆႈၶၢႆၼႃႇ ၸိူဝ်ႉႁဵပ်ႉမၼ်းၼၼ်ႉၼႃႇ ႁဵပ်ႉလိၼ်ၸိူဝ်ႉမၼ်းၼၼ်ႉၼႃႇ။ သူၸဝ်ႈတူၺ်းၶႃႈလႄႈ သင်ၸိူဝ်ႉဝႃႈ တပ်ႉသိုၵ်းတႆးၽွမ်ႉမၼ်းၼႆႉ ၽွၼ်းလီမၼ်းၼႆႉ မၼ်းၼမ်ၵႃႈႁိုဝ်။ မိူဝ်ႈၵူႈပွၵ်ႈၼႆႉ လွႆလႅမ်ၵေႃႈ ဢမ်ႇမီးၽႂ်၊ ပၢင်လူင်ၵေႃႈ ဢမ်ႇမီးၽႂ်၊ မီးယူႇ မီးပဢူဝ်း ပီႈၼွင်ႉ PNO ၶဝ် ဢိတ်းဢွၼ်ႇဢႅတ်ႉၼႆႉ ၸိမ်ၸွမ်း ၵိမ်ၸွမ်းၼၼ်ႉ ဢမ်ႇပွင်ႇသင်ၼႃႇ။ လၢႆးၶႃႈၵေႃႈ ဢမ်ႇမီးၽႂ်ၼႃႇ၊ သိုၵ်းမၢၼ်ႈၵေႃႈ ယူႇဝႆႉၼႂ်းဝဵင်းၵူၺ်း ဝၢၼ်ႈၼွၵ်ႈမီးၼႃႇ။ ၵမ်းၼႆႉ မႃးမိူင်းၵိုင် မိူင်းၵိုင် မီးမၢၼ်ႈဢဝ်မီးၼႂ်းဝဵင်းၵူၺ်းၼႃႇ။ မႃးမိူင်းၵေးသီး ၵေးသီးၵေႃႈ မၢၼ်ႈဢဝ်မီးၼႂ်းဝဵင်းၵူၺ်း။ တေႃႇပေႃးထိုင်မိူင်းသူႈၼႃႇ ပေႃးထိုင်မိူင်းၼွင် မီးၽႂ်။ ပိုၼ်ႉတီႈၸိူဝ်းၼႆႉ ပဵၼ်ၶူဝ်းမီးၵႃႈၶၼ်ယႂ်ႇလၢႆလၢႆၼႃႇ။ သိုၵ်းတႆး တၼ်းလႆႈၵိၼ်ဢီႈသင် ယွၼ်ႉမၼ်း တေႃႈလႆႈၵိၼ်ၶွၼ်ႇမၼ်း ဢိတ်းဢိတ်းဢွတ်းဢွတ်းႁေ ၵမ်းမႃး လူဝ်ႇၵဵပ်းသိုၵ်း လူဝ်ႇၵဵပ်းသိုၵ်း ၵဵပ်းဢဝ်ၵူၼ်းမိူင်းဢႃႈ လဵင်ႉၶဝ်ႈ လဵင်ႉၶဝ်ႈ ၶဝ်လဵင်ႉၼႆႉ ဢမ်ႇၸႂ်ႈၶဝ် ၵူၼ်းမိူင်းၸွမ်းလဵင်ႉၼႃႇ။ ၵူၼ်းမိူင်းမီးသိုၵ်းၼမ် ၵူၼ်းမိူင်းလူဝ်ႇလဵင်ႉၶဝ်ႈၼမ်ၼေႃႈ။ ၵမ်းၼႆႉဝႃႈ ၼိုင်ႈဝၢၼ်ႈၼႆႉ ႁႃႈလင် ၼိုင်ႈဝၢၼ်ႈၼႆႉ 10 လင် ဝၢၼ်ႈယႂ်ႇၵေႃႈ သွင်ၸေႃး သၢမ်ၸေႃးၼႆႉၼႃႇ ၶဝ်ႈၼႆႉ ၶၢၼ်းဢဝ်လၢႆလၢႆ။ ၶိင်ႇၼၼ်ႉယၢမ်းၼႆႉ မႃးသူင်ႇဢႃႈ တီႈၼၼ်ႈတီႈၼႆႈၼႆ ၵႂႃႇသူင်ႇထိုင်တီႈ ပေႃးထိုင်ၶိင်ႇထိုင်ၶၢဝ်း ၵႂႃႇသူင်ႇႁႂ်ႈပၢႆၶႂ်ႈပေႃႉၵူၼ်းမိူင်းထႅင်ႈဢႃႈ သိုၵ်းတႆးႁဝ်း။ ဢၼ်ၼၼ်ႉၼႃႇ လၢႆးမၼ်းၶိုၼ်ႈယႂ်ႇၼႃႇ။ လူဝ်ႇဢဝ်သိုၵ်းႁူမ်ႇလူမ်ႈ ဢၢႆႈၵႅတ်ႇၶႄႁႄႉၵင်ႈပၼ် ၵူၼ်းၼၼ်ႉၵူၼ်းမိူင်းၼႆႉ တၵ်းတဵၵ်းဝႃႈ လူဝ်ႇမူႉထမ်း ၼိုင်ႈဝၢၼ်ႈသွင်ၵေႃႉ ၼိုင်ႈဝၢၼ်ႈသၢမ်ၵေႃႉ လူဝ်ႇမူႉထမ်း ဢဝ်မူႉထမ်းဝႆႉသင် ဢဝ်မူႉထမ်းၵႂႃႇပႂ်ႉယၢမ်းဢႃႈ ႁႃႉ ဢဝ်မူႉထမ်းၵႂႃႇပႂ်ႉယၢမ်းဢႃႈ ၵၢၼ်သိုၵ်းဢမ်ႇလႆႈသွၼ် ၵႂႃႇယိပ်းၵွင်ႈ သမ်ႉပႂ်ႉပၼ်ၶဝ် ဢဝ်ၵူၼ်းမိူင်းၵႂႃႇပႂ်ႉယၢမ်းပၼ်ၵူၼ်းသိုၵ်းဢႃႈ တႆးဢႃႈ သိုၵ်းတႆးဢႃႈၼႆႉ ၼႃႇ ၶူဝ်းၶဵဝ်ၶူဝ်းလၢႆးဢႃႈ တင်းသွင်ၸုမ်းဢႃႈ ႁႃႉ ဢဝ်ၵူၼ်းမိူင်းဢႃႈ ႁဵတ်းမူႉထမ်း မူႉထမ်း သိုၵ်းမႂ်းမီးႁူဝ်မိုၼ်ႇမႃးၼႆ မႂ်းဝႆႉႁႃပေႃႈမႂ်းႁႃႉ ဢဝ်ႁဵတ်းသင်လႃႇ မူႉထမ်း ပေႃးသူၶႂ်ႈႁႂ်ႈၵူၼ်းသူၼၼ်ႉ မၼ်းၺွပ်းၵူၼ်းလၵ်ႉၵူၼ်းၸူၼ် ၼႂ်းဝၢၼ်ႈၼႂ်းသူၼ် ပွႆႇသိုၵ်းသူမႃးလႄႈ မႃးယူႇၵူၼ်းႁိူၼ်းဝႆႉလႄႈ မႃးၼုင်ႈၶူဝ်းႁိူၼ်းၼႆဝႆႉလႄႈ ယူႇဝႆႉလႄႈ ယူႇဝႆႉၵူႈဝၢၼ်ႈလႄႈ ၼိုင်ႈဝၢၼ်ႈၼႆႉ ၵဝ်ႈၵေႃႉ 10 ၵေႃႉ ၽႂ်ၸင်ႇဝႃႈသင်။ ဢၼ်ၼႆႉဝႃႈ လူဝ်ႇမူႉထမ်းဢိူဝ်ႈ မူႉထမ်းဢိူဝ်ႈ ၶူဝ်းၶဵဝ်မႃးၵေႃႈ ဢဝ်ယွၼ်းမူႉထမ်း ၶူဝ်းလၢႆးမႃးၵေႃႈ ယွၼ်းမူႉထမ်း ဢဝ်မူႉထမ်းၵႂႃႇပႂ်ႉယၢမ်း ၼႆႉ သိုၵ်းတႆးဢိူဝ်ႈၼႆႉ ၸွင်ႇမၼ်းလီပဵၼ် ဢဝ်သိုၵ်း ဢဝ်ၵူၼ်းမိူင်းၵႂႃႇပႂ်ႉယၢမ်း မၼ်းၵူၼ်းသိုၵ်းၼႆႉ ၸွင်ႇမၼ်းၸႂ်ႈမဵဝ်းပိူၼ်ႈ ၼႃႇ။ ၵမ်းၼႆႉ လူဝ်ႇပွင်ၶၢဝ်ၼႆႉ လူဝ်ႇၸဝ်ႈဝၼ်းၼႆႉ ၵမ်းၼႆႉၼႃႇ ၼႃႇ ၵူၼ်းၸၢႆးဢမ်ႇမီး ၵူၼ်းယိင်းၵေႃႈၵႂႃႇၼႃႇ တေလႆႈမီးၸဝ်ႈဝၼ်းၵူႈဝၢၼ်ႈၼႃႇၼႆႉ ၵမ်းၼႆႉ ဝၢၼ်ႈဢွၼ်ႇ ဝၢၼ်ႈယႂ်ႇ ဝၢၼ်ႈလဵၵ်ႉ တေလႆႈမီးၸဝ်ႈဝၼ်းၼႃႇၼႆႉ ၼႃႇ။ မိူဝ်ႈၼႆႉၼႆႉ ဢဝ်ပုင်းတီႈပႃယွၵ်ႇဢၼ်ၼေႃႈ ဢဝ်မီးပွတ်းၼႆႉၵေႃႈ ပုင်းတီႈပႃ မၢင်ပွၵ်ႈၵေႃႈ ပုင်းၼမ်ႉမၼ်းၼႃႇ မၢင်ပွၵ်ႈၵေႃႈ ၶဵဝ် သႂ်ႇပၢႆမႆႉၸလွမ်ႉႁေ မိူဝ်ႈၼႆႉ ဝၼ်းသူပႂ်ႉဝၼ်းၼႆႉ ၵႂႃႇပၵ်းပၼ်ၼႃႈႁိူၼ်းမၼ်း။ မိူဝ်ႈၼၼ်ႉတႄႉ မီးၽႂ်မႃး မၢၼ်ႈၵေႃႈမႃး တႆးၵေႃႈမႃး ၸုမ်းလႂ်မႃး ပူၼ်ႉဢဝ်ၵႂႃႇ မိူဝ်ႈၼႆႉ ပူၼ်ႉၵႂႃႇဝၼ်းလီၵႂႃႇဝၼ်း ဢဝ်ၵႂႃႇပၵ်းပၼ်ထႅင်ႈႁိူၼ်း ထႅင်ႈႁိူၼ်းၵေႃႈ ပေႃးမီးၽႂ်မႃး တေလႆႈလၢတ်ႈၽႂ် တေလႆႈပွင်ႇၶၢဝ်ႇၽႂ် ၼႃႇ။ မၼ်းမႃးဝၢၼ်ႈႁွင်ႇလႄႈ ပွင်ႇဝၢၼ်ႈၸၢၼ်းၼႃႇ ၸုမ်းၼႆႉမႃး ၸုမ်းၼႆႉမႃး ပေႃးဝႃႈ ၵမ်းၼႆႉ ၶူဝ်းလၢႆးႁွင်ႉဝႃႈ ၶူဝ်းၶဵဝ်ႁွင်ႉဝႃႈ ၵႃႈလႆႈၵႂႃႇ ပဵၼ်ဝၼ်းသူၼႃႇ ၸဝ်ႈဝၼ်းလႆႈၵႂႃႇလဵဝ် ၼႃႇ။ ပေႃးဝႃႈဝၼ်းၼႆႉ မီးၽႂ်မႃး မီးၶၢဝ်ႇႁၢႆႉသင်ႁႄႉၼႆ မီးၽႂ်မႃး ၶူဝ်းၶဵဝ်မႃး ၶူဝ်းလၢႆးမႃး မၢၼ်ႈမႃး ပျီႇတူႉၸွႆႉ ပျီႇတူႉၸိတ်ႉမႃး မီးၽႂ်မႃး ႁႃလႆႈပူၼ်ႉႁႃဝၼ်း ဢဝ်ၵႂႃႇပၼ်ထႅင်ႈႁိူၼ်း ဢၼ်ၼႆႉ သိုၵ်းတႆးဢၼ်ၼႆႉ ႁႃႉ ဢၼ်ၼႆႉ သိုၵ်းတႆးၶႃႈၼႃႇ။ သိုၵ်းတႆးမီးၵွင်ႈၼႃႇ ၵွင်ႈဢႅပ်ႇတိူဝ်ႇ ၵွင်ႈၸၢၵ်ႈၶိူဝ်းၼႃႇ မီးဝႃႈ RPG ဢႃႇပႃႇၸႃႇ မီးၵွင်ႈမႅၵ်ႉၵူတ်ႉၼႃႇ မီးၵွင်ႈဢႃႇၵႃႉ သမ်ႉဢဝ်ၽႂ်ၵႂႃႇပႂ်ႉယၢမ်းပၼ် ဢဝ်ၵူၼ်းဢၼ်ယိပ်းၶဵဝ်ႈၼၼ်ႉၵႂႃႇပႂ်ႉယၢမ်း ဢဝ်ၵူၼ်းဢၼ်ပႃးပႅမ်ႇ ၽၵ်းပႅမ်ႇၼၼ်ႉၵႂႃႇပႂ်ႉယၢမ်း ဢဝ်ၵူၼ်းဢၼ်မီးၽႃႉဝႅင်းၼၼ်ႉၵႂႃႇပႂ်ႉယၢမ်း ဢၼ်ၼႆႉႁႃႉ သိုၵ်းတႆးဢၼ်ၼႆႉ ႁဵတ်းမႃးပီယၢဝ်းၶၢဝ်းႁိုင် ဢၼ်ၼႆႉ သိုၵ်းတႆးႁဵတ်းၼႆ လႆႈမၼ်းၵႂႃႇတၢင်းၼႃႈ ၵၢၼ်တႆး ၵၢၼ်ၸိူဝ်ႉၶိူဝ်းတႆး ၵၢၼ်မိူင်းတႆးႁဝ်း ပေႃးဝႃႈၼၼ်ၼႆ ၽွမ်ႉမႃးလႆႈ ၶူဝ်းလၢႆးၵေႃႈလႆႈ တီႈဝႃႈၶဝ်ဢမ်ႇယၢမ်ႈဢဝ်ၵူၼ်းပႂ်ႉဝၼ်း မီးၸုမ်းလႂ် တီႈယၢမ်ႈဝႃႈမီးၵူၼ်းမူႉထမ်း ၶူဝ်းၶဵဝ်ၶူဝ်းလၢႆး ၽွမ်ႉမႃးဢုပ်ႇလႆႈလႄႈ ထၢမ်လႆႈၵေႃႈလႆႈၵေႃႈလႆႈ ႁႃႉ သိုၵ်းသူၼႆႉ ၼမ်ဝႃႈၼမ်ဢႃႉ ထႅမ်တေဢဝ်သိုၵ်းၼႆႉ ပွႆႇမိူဝ်းၼုင်ႈၵူၼ်းႁိူၼ်းၼႆႉ ယူႇဝႆႉလႄႈ ၶၢင်ႈဢဝ်ၼႆႉ ပိူၼ်ႈႁဵတ်းၼၼ်လူး ဢဝ်ၵူၼ်းႁိူၼ်းၼႆႉၵႂႃႇဝႆႉၵူႈ ဢဝ်ၵူၼ်းသိုၵ်းၼႆႉၼႃႇ မိူဝ်းၼုင်ႈၵူၼ်းႁိူၼ်း ယူႇဝႆႉၵူႈဝၢၼ်ႈၼႃႇ ၶၢင်ႈၼႆႉ ပေႃးလူဝ်ႇတိုၵ်းမႃး ၵေႃႉလႂ်ၵေႃႉလႂ် ၶဝ်ႈဝၢၼ်ႈမႃးၼႆ ႁူႉမူတ်းဢႃႉ သမ်ႉဢဝ်ၵူၼ်းဝၢၼ်ႈမႃးပႂ်ႉ ၵူၼ်းဝၢၼ်ႈၼႆႉ ဢမ်ႇႁူႉၵၢၼ်ဝၢၼ်ႈၵၢၼ်မိူင်းသင် ၼႃႇ ပေႃးဝၼ်းၵႂႃႇထွမ်ႇၼႆၵေႃႈ သုတ်းၶိုၼ်ႈတၢင်းၼိူဝ်ၸဝ်ႈ သုတ်းတၢင်းၼိူဝ်ပီႈႁဝ်း သုတ်းတၢင်းၼိူဝ်ပႃႈႁဝ်း သုတ်းၶိုၼ်ႈတၢင်းၼိူဝ်လုင်းႁဝ်း ဢၢႆႈႁႃးလႆႈသွႆႈၶဝ်ၸွၵ်းဢႃႈ ႁင်းၽႂ်မၼ်းၼႃႇ ၵဝ်လူဝ်ႇသုတ်း လူဝ်ႇသီႇရီႇၵဝ်မႂ်း ၵဝ်လူဝ်ႇထူမ်ႇပူႇၵဝ်ႁူႉလွင်ႈလႆႈၼႆၵေႃႈ ၸမ်ႁူႉလွင်ႈၼႃႇ ၵဝ်လူဝ်ႇလူလႅၼ်းယႃႈၵဝ်ၼႆၼႆႉ ဢီႈၶဝ်တၢင်းၼိူဝ် ဢၼ်ပဵၼ်ၸဝ်ႈသိုၵ်းၸဝ်ႈႁၢၼ်ၶဝ်ၵေႃႈ မႃးႁေႃးႁႂ်ႈလၢတ်ႈဢဝ်တၢင်းၼိူဝ် တေမႃးသူၼ်ၸႂ်ၽႂ် ၵူၼ်းမိူင်းပဵၼ်ၸိူင်ႉႁိုဝ် ၼႃႇ ၵၢၼ်ဝၢၼ်ႈၵၢၼ်မိူင်းဢမ်ႇႁူႉ ၵူၼ်းဝၢၼ်ႈႁဝ်း တေႁဵတ်းႁိုဝ်ဢဝ်ၶၢဝ်ႇၵေႃႈဢမ်ႇႁူႉ ၼႃႇ ပေႃးမၢၼ်ႈမႃးမီးပုၼ်ႈၽွၼ်းဢႃႈ တေပွင်ၶၢႆ ပွင်ႁႂ်ႈပၢႆႈၵႂႃႇၸွမ်းၽင်ႇတႃႉၽင်ႇၸၢင်ႉ ၺႃးမၢၼ်ႈလီလီ မၢၼ်ႈမႃးႁိူၵ်ႈသႂ်ႇ ၺႃးပေႃႉထႅင်ႈၵူၼ်းဝၢၼ်ႈ ဢၼ်ၼႆႉ ဢဝ်ၵူၼ်းမိူင်းႁဵတ်းယၢမ်းၼႃႇၼႄႇ ဢဝ်ၵူၼ်းမိူင်းႁူမ်ႇလူမ်ႈၵူၼ်းသိုၵ်းၼႃႇၼႄႇ ဢဝ်ၵူၼ်းယိပ်းမိတ်ႈယိပ်းလႅဝ်း ဢဝ်ၵူၼ်းယိပ်းၽႃႉယိပ်းသဵမ်ၼႆႉ ၵႂႃႇႁူမ်ႇလူမ်ႈၵူၼ်းယိပ်းၵွင်ႈၵၢင်ႇၼၼ်ႉၼႃႇ ဢၼ်ၼႆႉတႆးဢႃႈၼႃႇ။ တႆးႁဵတ်းၸိူင်ႉၼႆ သိုၵ်းတႆးႁဝ်း တီႈမၼ်းၶိုၼ်ႈယႂ်ႇ တီႈမၼ်းၶိုၼ်ႈယႂ်ႇ ဝႃႈၼၼ်။ သူၸဝ်ႈတူၺ်းၶႃႈလႄႈ ဝၢၼ်ႈၼွၵ်ႈၼႃးပၢင် ၽိူဝ်ႇလိူဝ်ဝၢၼ်ႈၶဝ်လဵၵ်ႉ ၵူၼ်းၶဝ်ဢေႇ သမ်ႉပၢႆၵမ်းၵမ်းဝႃႈ လူဝ်ႇပႆဝၢၼ်ႈတိၵ်းတိၵ်းၼႃႇ ယူႇၼႂ်းဝၢၼ်ႈႁႆးၶႅၼ်ႇ ယူႇၸမ်ၼႂ်းၵေးသီးၼၼ်ႉၶႅၼ်ႇၼႃႇ ၵမ်းဝႃႈလူဝ်ႇမႃးၽၼ်းမႆႉႁူဝ်ႉတပ်ႉႁဝ်း ၵမ်းဝႃႈလူဝ်ႇၶုတ်းလုၵ်းထႅၼ်ႈ ၵမ်းဝႃႈမႃးသဵမ်ႈမႆႉတပ်ႉႁဝ်း မႆႉသဵမ်ႈလွမ်ႉႁူဝ်ႉတပ်ႉမၼ်းလႅမ်လႅမ်ၼၼ်ႉ ၵူၼ်းဝၢၼ်ႈႁဵတ်းမၼ်းထႅင်ႈၼႃႇ ၵမ်းဝႃႈလူဝ်ႇတၢင်ႇၽိုၼ်း တၢင်ႇမၼ်းထႅင်ႈၼႃႇ ၵမ်းဝႃႈလူဝ်ႇပႆယၢမ်း ဢဝ်မႃးထႅင်ႈမူႇထၢမ်းၼႃႇ ပေႃးမူႇထၢမ်းႁဝ်းၵႂႃႇၼႆ ၼိုင်ႈဝၢၼ်ႈၼႆႉ သွင်သၢမ်ၵေႃႉၵႂႃႇၼႆႉ ၵႂႃႇတင်းပီဢႃႈ ၵႂႃႇတင်းလိူၼ်ဢႃႈ။ ၵမ်းၼႆႉ ပေႃးၶိင်ႇႁဵတ်းႁႆႈႁဵတ်းၼႃးမႃးၼႆႉ မီးၽႂ်ႁဵတ်းဢဝ်ၼႆႉ မၼ်းၵႂႃႇၼႂ်းၼႃႈဝၢၼ်ႈႁဝ်းလူး မၼ်းၵႂႃႇတႅၼ်းၼႃႈဝၢၼ်ႈႁဝ်းလူး မၼ်းၵႂႃႇမူႇထၢမ်း ၼႂ်းၼႃႈဝၢၼ်ႈႁဝ်းလူး ၵူၼ်းဝၢၼ်ႈၵူၼ်းမိူင်းလႄႈ ႁဵတ်းပၼ်ၼႃးဢႃးတိၼိူဝ်ႉ ႁႆႈဢႃးတိၼိူဝ်ႉ သူၼ်ဢႃးတိၼိူဝ်ႉ ပေႃးမၼ်းလူဝ်ႇႁဵတ်းသူၼ်လူဝ်ႇလႆႈ ထူဝ်းၸွႆႈၵၼ်ၽုၵ်ႇပၼ်သူၼ်မၼ်း ပေႃးမၼ်းလူဝ်ႇႁဵတ်းၼႃး ၸွႆႈၵၼ်ၵႂႃႇ သွမ်ႈမၼ်းၼႃးမၼ်း ၸွႆႈမၼ်းပၢတ်ႇမၼ်း ပုမ်ႇမၼ်း ပေႃႉမၼ်းထႅင်ႈ ယွၼ်ႉပိူဝ်ႈမၼ်းၼႆႉ မၼ်းၵႂႃႇၼႃႈတႅၼ်းတၢင်ၼႃႈဝၢၼ်ႈၼႃႇ မၼ်းလႆႈသင် ၶၢမ်ႇၵႂႃႇ ဝႆႉပေႃႈဝႆႉမႄႈ ဝႆႉပီႈဝႆႉၼွင်ႉ ဝႆႉလုၵ်ႈဝႆႉလၢၼ် တင်းလၢႆ ၵႂႃႇပႆယၢမ်းမိူၼ်ၵူၼ်းသိုၵ်းၵၼ်ၼႆႉ ၵူၼ်းမိူင်းၼႆႉ ဢၼ်ၼႆႉ သိုၵ်းတႆးႁဵတ်းၸိူင်ႉၼႆ ၼႃႇ ၺႃးမူတ်းယဝ်ႉ ပီႈၼွင်ႉၶဝ်ဝႃႈ ၸႂ်ႈတႄႉၶႃႈၼႃႇ ပီႈၼွင်ႉၶဝ် တူဝ်ၶႃႈထူပ်းမႃးၼႃႇ ဝၢၼ်ႈၼွၵ်ႈၼႃးပၢင်ၼႆႉ ၼႃႇ ဢၼ်ပႆဝၢၼ်ႈႁေ ဢၼ်ႁဵတ်းမူႇထၢမ်းႁေ ၼႃႇ ၵေးသီးၼႆႉ ၵူႈဝၢၼ်ႈဢဝ်ဢႃႈ ၵေးသီးဢႃႈ မိူင်းၵိုင်ၵေႃႈ ႁဵတ်းၵူႈဝၢၼ်ႈဢဝ်ဢႃႈ ၼႃႇ ၼႃႈတီႈၶူဝ်းၶဵဝ်ၶူဝ်းလၢႆး မၼ်းၵူႈပွၵ်ႈၼႆႉ ၶူဝ်းၶဵဝ်ၵေႃႈ တေယူႇဢိတ်းဢွၼ်ႇ မိူင်းၵိုင်ၼႆႉ ၶူဝ်းလၢႆးၼႆႉ တေယူႇသုၼ်ႇယႂ်ႇ မီးဝၢၼ်ႈလႂ် တေဢမ်ႇဢဝ်ၵူၼ်းမူႇထၢမ်းၼႆႉ ၼႃႇ သိုၵ်းသမ်ႉဢဝ်ၵႂႃႇဝႃႈႁႅင်း သိုၵ်းသမ်ႉ ႁိူၼ်းၵူၼ်းလူင်မၼ်းၼႆႉ ပႂ်ႉပေႃးၸွတ်ႇဢႃႈ တေၵႂႃႇၶီၵေႃႈ လူဝ်ႇၵူၼ်းပႂ်ႉယၢမ်းမႃးၼႆႉ ၵူၼ်းလူင်မၼ်းသမ်ႉ ဢၼ်ၼႆႉ သိုၵ်းတႆးၶႃႈၼႃႇ ၼႃႇ သိုၵ်းတႆးႁဝ်းၶႃႈ ပဵၼ်ၸိူင်ႉၼႆ ဢၼ်ၼႆႉ တႆးႁဝ်းတေပွင်ႇၸႂ် တီႈတႆးဢမ်ႇၶိုၼ်ႈယႂ်ႇ တႆးဢမ်ႇၶိုၼ်ႈယႂ်ႇၼႆႉ မၼ်းၸွႆႈယွၼ်ႉပိူဝ်ႈႁဝ်းမႃးမိူင်းထႆးၼႆႉလႄႈ တီႈမၼ်းၶိုၼ်ႈယႂ်ႇၼႆႉ ပီႈၼွင်ႉႁဝ်း ပဵၼ်မႃးႁိုင်ၼႃႇယဝ်ႉ လွင်ႈၼႆႉ ပဵၼ်မႃးၸဵမ်မိူဝ်ႈၶႃႈၵေႃႈ လဵၵ်ႉမၼ်းၶႃႈ တေႃႇထိုင်မိူဝ်ႈလဵဝ် တိုၵ်ႉပဵၼ်ၶႃႈ မိူဝ်ႈလဵဝ် တင်းမိူင်းၼၢႆးၸိူဝ်းၼႆႉ ၼႃႇ ၼႃႈတီႈ RCSS ၼႆႉ မိူင်းပၼ်ႇၸိူဝ်းၼႆႉ မူႇထၢမ်း မူႇထၢမ်း ပေႃႈမႃး မူႇထၢမ်း ၵူၼ်းဝၢၼ်ႈၵူၼ်းမိူင်းၼႆႉ မၼ်းမီးပုၼ်ႈၽွၼ်း ႁဵတ်းႁႆႈႁဵတ်းၼႃး ႁဵတ်းႁႆႈႁဵတ်းသူၼ် ႁႃငိုၼ်းႁႃတွင်း ၼႃႇ ပူၵ်းပွင်ၼႃႈႁေႃတေႃႇႁိူၼ်း ၽႄၸိူဝ်ႉၽႄၶိူဝ်းႁဝ်း ႁဵတ်းၸွမ်းၽိင်ႈငႄႈၽိင်ႈထုင်းႁဝ်း ၼႃႇ ၵႃႉၶၢႆလႆႈငိုၼ်းမႃး သၢင်ႈၶွၼ်ႇပၼ်တပ်ႉသိုၵ်းႁဝ်း ၼႃႇ ၵိူတ်ႇလုၵ်ႈမႃး သိုၵ်းမႃးဢဝ်ၵႂႃႇ ပုၼ်ႈၽွၼ်းၶဝ် ပေႃးႁဵတ်းတဵမ်ထူၼ်ႈၼေႃႈ ယင်းပၢႆဢဝ်ၵႂႃႇႁူမ်ႇလူမ်ႈပၼ်ၵူၼ်းသိုၵ်းထႅင်ႈဢႃႈ ၵူၼ်းမိူင်းႁဝ်းၼႆႉ ဢၼ်ၼၼ်ႉ ပႆႇပႅတ်ႈလႆႈ သိုၵ်းတႆးၼႃႇ ၸဵမ်မိူဝ်ႈပၢၼ်လႄႈ ၸဵမ်မိူဝ်ႈပၢၼ်ၸဝ်ႈလႆႈၸဝ်ႈလီၼေႃႈ တႄႇမိူဝ်ႈပၢၼ်ႁဝ်းၶႃႈၵေႃႈ လႆႈတႄႇမိူဝ်ႈပၢၼ်ၶုၼ်သႃႇပုၼ်ႉၼႃႇ ၵဵပ်းၵူၼ်းဝၢၼ်ႈဢႃႈ ပႆယၢမ်းဢႃႈ ၵဵပ်းၵူၼ်းဝၢၼ်ႈၵႂႃႇႁဵတ်းမူႇထၢမ်းဢႃႈ ၵဵပ်းၵူၼ်းဝၢၼ်ႈၼႆႉ ၵႂႃႇႁဵတ်းၸဝ်ႈဝၼ်းဝႃႈ ၼႃႇ ပေႃးမၢၼ်ႈမႃးၼႆႉ ႁဝ်းၵူၼ်းၸၢႆးၼႆႉ ပၢႆႈမူတ်းဢႃႈ ၵိုတ်းၵူၼ်းယိင်းဢႃႈ ၵေႃႈမႆႈ မိူဝ်ႈၼႆႉ ၸဝ်ႈဝၼ်း မိူဝ်ႈၼႆႉ ဝၼ်းသူႇၼႆႉ ၼႃႇ ပၢႆႈၶၢမ်ႈႁူၺ်ႈၶၢမ်ႈဝႆႉ လၢတ်ႈႁူၺ်ႈလၢတ်ႈလွႆ မၢင်ၵေႃႉၼႆႉ ပၢႆႈၸေးၼၢင်းယိင်းမႄႈလုၵ်ႈဢွၼ်ႇဢၼ်ၼႆႉၼႃႇ မၢင်ၵေႃႉၼႆႉ တွင်ႉယႂ်ႇပုမ်ၵႆႇပုမ်ပဵတ်းဢေႃႈ လုၵ်ႈၵိူတ်ႇလုၵ်ႈဢေႃႈ မၢင်ၵေႃႉ တိုၵ်ႉလႆႈၵႂႃႇပွင်ၶၢဝ်ႇထႅင်ႈဢၼ်ၼႆႉ သိုၵ်းတႆးႁဵတ်းပၼ်ႁဝ်းဢၼ်ၼႆႉ ၼႃႇ ဢၼ်ၼႆႉ ပေႃးပီႈၼွင်ႉတၢင်ႇၸၢဝ်းၶိူဝ်းၶဝ်မႃးထွမ်ႇလႆႈ ပိူၼ်ႈတေဢၢမ်းၼမ်ငိူဝ်ႈႁဝ်းဢႃႈ မၼ်းလွင်ႈတႄႉၶႃႈ သိုၵ်းတႆးႁဵတ်းၸိူင်ႉၼၼ်မႃးၶႃႈ လွင်ႈတႄႉၶႃႈၼႆႉ သိုၵ်းတႆး ပေႃးၶဝ်ႁူႉ ၶဝ်ပွင်ႇၸႂ် ၶဝ်ပႅတ်ႈဢႃႈ လၢႆးႁဵတ်းၸိူင်ႉၼႆ မူႇထၢမ်းဢဝ်သင် ပေႃးလူဝ်ႇၺွပ်းၵူၼ်းႁၵ်ႉ ၵူၼ်းလၵ်ႉ ၵူၼ်းၸူၼ် ၼႃႇ ၵူၼ်းႁဵတ်းႁၢႆႉၼႂ်းဝၢၼ်ႈၼႂ်းသူၼ် ဢဝ်သိုၵ်းသူမႃးဝႆႉလႄႈ ၼိုင်ႈဝၢၼ်ႈၼႆႉ ႁႃႈၵေႃႉ ႁႃႈၵေႃႉမႃးဝႆႉလႄႈ ၼႃႇ ၵႂႃႇၵဵပ်းသထေးလၢဝ်းပၢၼ်းၶႄႇၶဝ်ၼႃႇ မႃးလဵင်ႉ ၼႃႇ ၶဝ်မႃးယူႇၼႂ်းဝၢၼ်ႈၼႆႉ ၶဝ်လႆႈလဵင်ႉဝူဝ်းလဵင်ႉၵႂၢႆး မႅင်ႇၶဝ်လဵင်ႉဝူဝ်းလဵင်ႉၵႂၢႆးၵႂႃႇ ၶဝ်လႆႈဝူဝ်းလႆႈၵႂၢႆးမႃးၶၢႆၵိၼ်ၼႃႇ ၶဝ်ယင်းလီလိူဝ်သေ ၶဝ်ၵႂႃႇပႂ်ႉယၢမ်းမၼ်းသူ ၼိူဝ်ႁူၺ်ႈၼိူဝ်လွႆမၼ်း ၵႃႈၼႂ်းႁိူၼ်းၵူၼ်းလူင်ႁဝ်းၼႆႉ ၽၵ်းတူၵိူၼ်ႇၵေႃႈ မီးၵူၼ်းပႂ်ႉ ၼႃႇ ပွမ်တၢင်းပုၼ်ႉဢဝ် ၵဵတ်ႉတၢင်းပုၼ်ႉ လၢၼ်တၢင်းပုၼ်ႉ မီးၵူၼ်းပႂ်ႉ ၼႃႇ ဝႃႈ ၵႂႃႇၶီႈၵႄႈလင်လင်လင် ယင်းလူဝ်ႇၵူၼ်းပႂ်ႉယၢမ်းဢဝ်ၼႆ သိုၵ်းတႆးႁဝ်းၼႆႉ ၵူၼ်းဢွၼ်ႁူဝ်သိုၵ်းတႆးႁဝ်းၼႆႉ ၼႃႇ ၸဝ်ႈသိုၵ်းၶဝ်ၵႂႃႇၶီႈဝႃႈၼႆ ၼႆ ပႂ်ႉယၢမ်းပေႃးၶွပ်ႈၽိူၼ်မၼ်းၼႃႇ သိုၵ်းတႆးႁဝ်း ၵူၼ်းလူင်တႆးႁဝ်း ၵူၼ်းလူင်တႆးၼိုင်ႈၵေႃႉၼႆႉၼႃႇ တင်ႈတႄႇၸၼ်ႉၶုၼ်ႁၢၼ် တေႃႇထိုင်ၶုၼ်သိုၵ်း တေႃႇထိုင်ၸဝ်ႈသိုၵ်းၸွမ်သိုၵ်းၼႆႉ ၼိုင်ႈႁိူၼ်းတေႃႇၼိုင်ႈႁိူၼ်းၼႆႉ ၶဝ်ၵူၼ်းမိူင်းမႃးႁဵတ်းၶီႈၶႃႈၶဝ် မႃးပႂ်ႉယၢမ်းပၼ်ၶဝ် မႃးႁူမ်ႇလူမ်ႈပၼ်ၶဝ် မႃးႁဵတ်းလုၵ်ႈၼွင်ႉတပႄးၶဝ် မႃးႁုင်ၶဝ်ႈသၵ်ႉၶူဝ်း လွႆးၶူဝ်းၶဝ် မႃးႁုင်ၶဝ်ႈႁႃၽၵ်းပၼ်ၶဝ် မႃးသူင်ႇလုၵ်ႈဢွၼ်ႇၶဝ်ၵႂႃႇႁူင်းႁဵၼ်း ႁပ်ႉသူင်ႇၶဝ် ၶီႇလူတ်ႉၶီႇၵႃးပၼ် ႁေႃႈလူတ်ႉႁေႃႈၵႃးပၼ်ၶဝ်ၼႆႉ ၼိုင်ႈႁိူၼ်းၼႆႉ ဢမ်ႇတႅမ်ႇၵႂႃႇႁူၵ်းၵေႃႉၸဵတ်းၵေႃႉ တေႃႇၼိုင်ႈႁိူၼ်းၵူၺ်း သိုၵ်းတႆးႁဝ်းၼႆႉ ဢဝ်ၸႂ်မဵဝ်းပိူၼ်ႈၼႆႉ ဢၢၼ်းဢဝ်ဝၢၼ်ႈဢဝ်မိူင်းတီႈလႂ်လႃႇ ဢဝ်မိူင်းပၼ်ပိူၼ်ႈၼႆႉ ၶႃႈတေယုမ်ႇဢႃႈ ဢဝ်မိူင်းႁဝ်းဢၢပ်ႈပၼ်ပိူၼ်ႈ ဢဝ်မိူင်းႁဝ်းႁႂ်ႈပိူၼ်ႈၸႅၵ်ႇၵၼ်ၽႄၵၼ်ၼႆႉ ၶႃႈတေယုမ်ႇဢႃႈ တႄႇဝႃႈမၼ်းလီလႅၵ်ႈလၢႆႈဢႃႈ ၸိူင်ႉၼႆ လီလႅၵ်ႈလၢႆႈ ပေႃးတေပဵၼ်ၸိူင်ႉၼႆ တေသူၸဝ်ႈဝူၼ်ႉတူၺ်းၶႃႈလူး ပိူၼ်ႈၼႆႉ ၽူႈလႂ်ပိူၼ်ႈမီးလုၵ်ႈဢႆႈၸေးလုၵ်ႈဢွၼ်ႇၼႆႉ ၵႂႃႇပွင်ၶၢဝ်ႇပၼ်သူဢႃႈ ႁဵတ်းသင်လႄႈ သိုၵ်းသူၼႆႉ သူသွၼ်ၶၢဝ်ႇ သၢႆၶၢဝ်ႇမႃးလီလီ ႁႂ်ႈမၼ်းလႆႈပွႆႇဝႆႉလႃႇ ၼိုင်ႈဝၢၼ်ႈႁႃႈၵေႃႉ 10 ၵေႃႉ မၼ်းၵေႃႈၸၢင်ႈၵူၼ်းၼႂ်းဝၢၼ်ႈသေၵေႃႉၵေႃႉ ဢၼ်မၼ်းႁူႉၵၢၼ်ၶၢဝ်ႇလီလီ ႁူႉၵၢၼ်မိူင်းလီလီ ၼႃႇ တေလႆႈဢဝ်ၶၢဝ်ႇၼႆႉသူင်ႇပၼ်ၽႂ် တေလႆႈႁဵတ်းၸိူင်ႉႁိုဝ် တေလႆႈၶိုတ်းတၼ်းၸိူင်ႉႁိုဝ် ၼႃႇ သွၼ်ပၼ်ၵၢၼ်မၼ်းလီလီ ၸၢင်ႈမၼ်းပႂ်ႉၵေႃႈလႆႈ ပေႃးသူဢမ်ႇႁတ်းမႃးပႂ်ႉၵေႃႈ ၵူၼ်းသိုၵ်းသူၼႃႇ။ ၼႆႉ မီးပီႈၼွင်ႉၶဝ်မႃးလၢတ်ႈဝႃႈ ဢၢႆႈမႃဝႃႈ မိူဝ်းပွင်ႇၵႂၢမ်းမႃလႄႈ တေမႂ်း ယူႇတီႈမႂ်းၼၼ်ႉၼႃႇ။ ပေႃးလၢတ်ႈၵႂၢမ်းတႆးမေႃႇပၢပ်ႈပၢပ်ႈ လၢတ်ႈၵႂၢမ်းတႆးပိဝ်ၵူႈၶေႃႈၼႆႉ မႂ်းတိုၵ်ႉဝႃႈ ၵဝ်ပဵၼ်မႃ ၵဝ်ပွင်ႇဝႃႈ မႂ်းၼႃႇလိူဝ်မႃထႅင်ႈဝႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼႆ ဢၼ်ၼႆႉၵေႃႈ ၶႂ်ႈတွပ်ႇၵၼ်ဢိတ်းၼိုင်ႈၵွၼ်ႇၼေႃႈ ၵေႃႈၼေႃႈ ၼမ်ႉဢၢပ်ႇၵေႃႈ လႆႈတဵၵ်းၶိုၼ်ႈလွႆပၼ်ၶဝ်ဢၢပ်ႇၶႃႈ တေႁၼ်မႃးယဝ်ႉ။ ပီႈၼွင်ႉၶဝ်ႁၼ်တၢင်းဝဵင်းလႂ်ၶႃႈ ဢၼ်ၼႆႉ ၶႃႈငိၼ်းမႃးဝႆႉၶႃႈ ၶႃႈငိၼ်းမႃးလႆႈၵမ်းၼႃႇ ဝႆႉတၢင်းၵေးသီးၼႆႉ ယၢမ်ႈႁဵတ်းၼၼ် ပွတ်းတၢင်းၵေးသီး ပွတ်းတၢင်း ပွတ်းမိူင်းၼိူဝ်ၼႆႉ မၼ်းပဵၼ်မိူင်းႁူၺ်ႈမိူင်းလွႆဢႃႈ။ ၼမ်ႉလႂ်မၼ်းၵိၼ်းဢႃႈ ပိူဝ်ႈၶၢဝ်းႁႅင်ႈမႃး ၵႂႃႇတဵၵ်းၼမ်ႉမေႃႇဢႃႈ ပႂ်ႉပၼ်ၵူၼ်းလူင်ၶဝ်ဢၢပ်ႇဢႃႈ ယၢမ်ႈမီးမႃး ယၢမ်ႈငိၼ်းမႃးၵေႃႈ ၶႃႈပႆႇႁၼ်ဝႃႈ တႄႉတၢင်ႇဢႃႈ ဢၼ်တဵၵ်းၼမ်ႉဢၢပ်ႇၼႆႉၼႃႇ ဢၼ်ၵႂႃႇပွင်ႇၶၢဝ်ႇဝႃႈ ပႂ်ႉဝၢၼ်ႈဝႃႈ သူင်ႇလိၵ်ႈဝႃႈ ၸိူင်ႉၼႆ ၶႃႈႁၼ်မႃးတႄႉတၢင်ႇမူတ်းယဝ်ႉဝႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆဝႃႈ တႆးၶႂ်ႈႁႂ်ႈသိုၵ်းတႆးၶိုၼ်ႈယႂ်ႇ တႆးၶႂ်ႈႁႂ်ႈၶိူဝ်းတႆးၶိုၼ်ႈယႂ်ႇ တႆးၶႂ်ႈႁႂ်ႈမိူင်းတႆးမႂ်ႇသုင်ၼႆ ႁဝ်းတေလႆႈႁိုဝ်လႃႇ။ ႁဝ်းလူဝ်ႇမီးၵူၼ်းႁူမ်ႇလူမ်ႈပၼ် ၸိူဝ်ႉၶိူဝ်းႁဝ်း ထၢင်ႇႁဵတ်းမႃးႁႃၵိၼ် ထၢင်ႇယူႇထၢင်ႇသဝ်း ထၢင်ႇႁၢင်ႈၽႄၸိူဝ်ႉၽႄၶိူဝ်းၶဝ်ဢေႃႈ။ ပီႈၼွင်ႉၶဝ်ဝူၼ်ႉတူၺ်းႁႃႉ မီးၵေႃႉလႂ် မိူဝ်ႈပၢၼ်မၢၼ်ႈမႃးပေႉၵိၼ်ႁဝ်းၼႆ ၶိုၼ်းၼႆ ပႂ်ႉဝၼ်းဝႃႈ ပႂ်ႉဝၼ်းၼႆ ဝိုတ်ႉၸိူဝ်း ၶိင်းၵၢင်ႉ ႁႂ်ႈၶိင်းၵၢင်ႉပၼ်ႇဢဝ် ယွၼ်ႉပိူဝ်ႈသင်ဢႃႈ။ ပေႃးၶိင်းၵၢင်ႉၵေႃႉၼႆႉ ပဵၼ်ၶိင်းၵၢင်ႉၼႆ ၽႂ်ၵေႃႈဢမ်ႇၶႂ်ႈႁႂ်ႈၵဝ်ဢီးပၼ်မႂ်း မႂ်းဢီးပၼ်ၵဝ် ယွၼ်ႉပိူဝ်ႈသင်။ ၵႃႈၼႆႉသင်ၵေႃႈ ၶိင်းၵၢင်ႉၼႃႇ၊ သိုၵ်းတႆးမႃးၵေႃႈ ၶိင်းၵၢင်ႉ၊ ပျီႇတူႉၸိတ်ႉမႃးၵေႃႈ ၶိင်းၵၢင်ႉ၊ မၢၼ်ႈမႃးၵေႃႈ ၶိင်းၵၢင်ႉ၊ ၽႂ်မႃးၵေႃႈ ၶိင်းၵၢင်ႉမူတ်းဢႃႈ။ ပေႃးလၢတ်ႈမႅၼ်ႈလၢႆးၵေႃႈ ပၢႆပၢပ်ႈၺႃးပၼ်ၼႆ သွၵ်ႈတိၼ် သူၼ်ႈတိၼ်မၢင်ထႅင်ႈ ငုၵ်းၵွင်ႈတွႆႇထႅင်ႈၼႆ ၵဝ်ၵေႃႈဢမ်ႇၶႂ်ႈႁဵတ်းၶိင်းၵၢင်ႉ မႂ်းၵေႃႈဢမ်ႇၶႂ်ႈႁဵတ်းၶိင်းၵၢင်ႉ ၵႂႃႇလႆႈႁဵတ်းၶိင်းၵၢင်ႉပၼ်ၼႃႇ။ မိူဝ်ႈၼႆႉၵေႃႈပဵၼ်ၶိင်းၵၢင်ႉ မိူဝ်ႈၽုၵ်ႈမႂ်းပဵၼ်ၶိင်းၵၢင်ႉ မိူဝ်ႈႁိုဝ်းထႅင်ႈၵေႃႉပဵၼ်ၶိင်းၵၢင်ႉ ပဵၼ်ၵၼ်ၼႆႉ ႁွင်ႉၶိင်းၵၢင်ႉပၼ်ၼႃႇ။ ၽႂ်ဢမ်ႇၶႂ်ႈၶၢမ်ႇ ၽႂ်ဢမ်ႇၶႂ်ႈတေႃႇၼႃႈ ၽႂ်ႁဵတ်းပဵၼ်။ ဢၼ်ၼႆႉ တႆးႁဝ်းၶဝ် လီလႆႈဝူၼ်ႉၶႃႈ။ ၽိုၼ်းၵေႃႈၶၢၼ်းဝႃႈ မေႃသိုၵ်းတႆးမိူဝ်ႈလဵဝ်ၼႆႉ မၼ်းၸႂ်ႈသိုၵ်းဢဝ်ဝႃႈ မၼ်းပဵၼ်ၸူၼ်ၼႆႉ ပီႈၼွင်ႉၶဝ်။ ဢၼ်ၼၼ်ႉ ၸႂ်ႈၶၢၼ်းၽၼ်းၽိုၼ်းဝႃႈ လွမ်ႉႁူဝ်တပ်ႉဝႃႈ ၵႂႃႇသဵမ်ႈမႆႉလႅမ်ပၼ်ၼႂ်းတပ်ႉဝႃႈ ၵႂႃႇသူင်ႇၶဝ်ႈဝႃႈ ၵႂႃႇပႂ်ႉယၢမ်းဝႃႈ ၵႂႃႇႁဵတ်းမူႉထၢမ်းဝႃႈ ဢၼ်ၸိူဝ်းၼၼ်ႉၼႆႉ မၼ်းၸႂ်ႈသိုၵ်းဢဝ် ပီႈၼွင်ႉၶဝ်။ မၼ်းပဵၼ်ၸူၼ်ၵူၺ်းၼႃႇ။ မၼ်းၸၢင်ႈၸူၼ်ၽႂ် ၵႂႃႇၸူၼ်ပိူၼ်ႈ တၢင်ႇၶိူဝ်းပိူၼ်ႈမီးၵွင်ႈ ဢမ်ႇၸၢင်ႈၸူၼ်ၽႂ် မႃးၸူၼ်ၵူၼ်းတႆးႁဝ်း ဢၼ်မီးမိတ်ႈမီးလႅဝ်းၼႆႉ မီးၽႃႉမီးသဵမ်ၼႆႉ တႃမၢတ်ႇဢၼ်ၼႆႉ တႃမျၢတ်ႈဢၼ်ၼႆႉ ၼႃႇ ငွၼ်ႉထိူၼ်ႇႁၢင်ႈထႆႇဢၼ်ၼႆႉ ၶဝ်မႃးပေႉၵိၼ်ၵူၼ်းၶိူဝ်းၼႆႉၵေႃႈ ၼႃႇ။ ဢၼ်ၸိူဝ်းၼၼ်ႉလႄႈ ဢၼ်ၸိူဝ်းဝႃႈလႆႈၵႂႃႇပႂ်ႉယၢမ်းလႄႈ ပႂ်ႉပၼ်ၶဝ်ထႅင်ႈ ၼႃႇ သူင်ႇၶၢဝ်ႇလႄႈ သူင်ႇပၼ်ၶဝ်ထႅင်ႈ။ သိုၵ်းတႄႉၼႆႉၶႃႈ ပီႈၼွင်ႉၶဝ်ဝႃႈ တႆးၼႆႉ ဢမ်ႇၽွမ်ႉၵၼ်လႆႈၶႃႈယူႇၼႆ။ တီႈမၼ်းၽွမ်ႉလႆႈၼႆႉ မၼ်းၸႂ်ႈတႆးဢမ်ႇၽွမ်ႉၵၼ်၊ မၼ်းပဵၼ်ၵူၼ်းဢွၼ်ႁူဝ်တႆးဢမ်ႇၽွမ်ႉ ဢၼ်ၼႆႉၶႃႈ ပီႈၼွင်ႉၶဝ် ၼႃႇ။ မိူဝ်ႈႁဝ်းၺႃးၶဵဝ်ပၢၼ်ၶူဝ်းၶဵဝ်ၼၼ်ႉ ပေႃးလၵ်ႉပၢႆႈသမ်ႉပၢႆၺႃးတၢမ်ႇၵွၼ်ႇၶႃႈမေႃး တႆးႁဝ်းၼႆႉ။ ဢၼ်ၼႆႉလွင်ႈတႄႉၶႃႈ ပီႈၼွင်ႉၶဝ် တၢင်းမိူင်းၼိူဝ်ၼႆႉ တၢင်းမိူင်းပွတ်းတၢင်ႇတဵဝ် ၵေးသီးၶိုၼ်ႈၵွၼ်ႇၼႆႉ မၼ်းၺႃးၼမ်ၼႃႇၸိူဝ်းၼႆႉ ၵႂႃႇတဵၵ်းၼမ်ႉၵေႃႈၺႃး ၼႃႇ။ ၶႂ်ႈလၢတ်ႈၼႃႇၸိူင်ႉၼႆၼႆၶႃႈဝႃႈ ပီႈၼွင်ႉၶဝ်ဝႃႈ။ ဢေႃႈ ယိၼ်းၸူမ်းၶႃႈ တီႈၶႂ်ႈလၢတ်ႈၶႃႈၼေႃႈ။ တၢင်းႁဝ်းၼႆႉ လႆႈၵႂႃႇၼွၼ်း ပီႈၼွင်ႉၶဝ်ဝႃႈ တၢင်းႁဝ်း တၢင်းႁဝ်းလႆႈၵႂႃႇၼွၼ်းပႂ်ႉၼိုင်ႈၶိုၼ်းသွင်ၵေႃႉ ၼႆႉ ပီႈၼွင်ႉၶဝ်ယူႇတၢင်းလႂ် တေဢမ်ႇႁူႉၶႃႈၼေႃႈ။ လၢတ်ႈလွင်ႈပိူင်ပဵၼ်တႄႉ ၶဝ်ၽိတ်းၸႂ်ဢေႃႈၼၼ်ႉၼႆႉ မၼ်းလွင်ႈတႄႉၶႃႈၼႃႇ။ ဝႃႈၶဝ်ၽိတ်းၸႂ် ၶဝ်ၵေႃႈဢမ်ႇလၢတ်ႈၶဝ်၊ ၶႂ်ႈၶဝ်ၽိတ်းၸႂ် ႁႂ်ႈၶဝ်ပွင်ႇၸႂ် လၢႆးႁဵတ်းၶဝ်ၼႆႉ ၶဝ်ႁဵတ်းသင် ၵူၼ်းတႆးႁူႉမူတ်း ၵူၼ်းမိူင်းႁူႉမူတ်းၶႃႈ ၶဝ်ဝႃႈၼၼ်ၼေႃႈ။ ထုၵ်ႇၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ တၢင်းႁွင်ႇၵေႃႈၺႃးၼႆၶႃႈၼေႃႈ။ တၢင်းႁွင်ႇၵေႃႈတေမီးၶႃႈၼေႃႈ။ တၢင်းသီႇပေႃႉၼႆႉတႄႉဢေႃႈ တၢင်းသီႇပေႃႉၼႆႉၶႃႈဢေႃႈၼႆ သီႇပေႃႉၺႃးၶႃႈ ဝႃႈၼၼ်ၼေႃႈ။ တႆးၵေႃႉၶႃႈၵေႃႉၼိုင်ႈ မၼ်းမီးၸႂ်ႁၵ်ႉၸိူဝ်ႉၶိူဝ်းလႄႈ ၶဝ်ႈႁဵတ်းသိုၵ်းၼႆၶႃႈဝႃႈၼႆ။ ဢေႃႈၶႃႈ ယိၼ်းၸူမ်းဢဝ်ပၼ်ႁႅင်းၶႃႈ ဢဝ်ႁၵ်ႉၸိူဝ်ႉၶိူဝ်းႁဵတ်းသိုၵ်းၶဝ်ၼႃႇ။ သမ်ႉလႆႈၵႂႃႇႁဵတ်းၶႃႈၶဝ်ၵူၺ်းၼႆ။ မိူၼ်ၸိူင်ႉၶႃႈဝႃႈၼႃႇ သိုၵ်းတႆးၼႆႉ ၶဝ်ၵဵပ်းၵူၼ်းမိူင်းမႃးၼႆႉ ၶဝ်ဢမ်ႇၸႂ်ႈဢဝ်မႃးၵႅတ်ႇၶႄဝၢၼ်ႈမိူင်းၶဝ်လူး။ မၢင်ၵေႃႉမၢင်ၸုမ်းၵေႃႈ ၶဝ်ဢမ်ႇဝႃႈၵူႈၵေႃႉၵူႈၸုမ်းၶႃႈ။ မၢင်ၵေႃႉမၢင်ၸုမ်းၼႆႉ ၶဝ်မႃးႁဵတ်းတႃႇတူဝ်ၶဝ်ဝႆႉၶႃႈ ပီႈၼွင်ႉၶဝ်ၼႃႇ။ ၶဝ်ႈၵေႃႈဢမ်ႇလူဝ်ႇႁုင် ဝၢၼ်ၵေႃႈဢမ်ႇလူဝ်ႇလၢင်ႉၼႃႇ မေႃႈၶဝ်ႈမေႃႈၽၵ်းဢမ်ႇလူဝ်ႇ လူဝ်ႇႁဵတ်းသင်မဵဝ်းဢႃႈ။ လူဝ်ႇပႂ်ႉမီးသူပ်းပႆသႂ်ႇၵိၼ်ၵူၺ်း။ မၢင်ပွၵ်ႈယင်းၶႂ်ႈလႆႈပွၼ်ႈထႅင်ႈဢၼ်ၼၼ်ႉၼႃႇ။ တႆးဝၢၼ်ႈႁဝ်းတႄႉ ၶိင်းၵၢင်ႉ 1 ပီပဵၼ်ၼိုင်ႈပွၵ်ႈ ၵေႃႉၶႃႈၵေႃႈ ၵေႃႉၶႃႈဢမ်ႇၶႂ်ႈႁဵတ်း ၵေႃႈၵႃႈလႆႈႁဵတ်းၶႃႈၼႆၶႃႈၼေႃႈ။ ၸႂ်ႁၵ်ႉၶိူဝ်းမၼ်းႁၢႆမူတ်းၼႆၶႃႈ။ မႅၼ်ႈၶႃႈ မိူၼ်ၸိူင်ႉသိုၵ်းတႆးၼႆႉ ၶႃႈၼႆႉ ၶႃႈၵႂႃႇ ၶႃႈတႆးၵႂႃႇႁဵတ်းသိုၵ်းၼႆႉ ဢဝ်ၼမ်ၼႃႇဝႃႈ။ ၶႂ်ႈမီးပဵၼ်တပ်ႉၵွင်ဝႆႉယဝ်ႉ ၶႃႈၵႂႃႇၼႆႉ ၶႃႈသူင်ႇဢဝ်ၵူႈပွၵ်ႈၼႆႉၼႃႇ။ မိူဝ်ႈတႆးဢမ်ႇပႆႇၽိတ်းၵၼ်ၼၼ်ႉၼႃႇ မိူဝ်ႈတႆးဢမ်ႇပႆႇတိုၵ်းၵၼ်ၶိုၼ်းၼႃႇ။ ၵႂႃႇလႄႈ တႄႉ ၵၢၼ်ႁၵ်ႉၸိူဝ်ႉၶိူဝ်းၼၼ်ႉလႄႈ ၵဝ်မႃးႁဵတ်းသိုၵ်းၼႆႉ ၵဝ်ႁဵတ်းၶီႈၶႃႈ ပိူၼ်ႈယင်းလီလိူဝ်ၼႆ မႂ်း ပိူၼ်ႈယင်းလဵင်ႉၶဝ်ႈၵဝ် ပိူၼ်ႈယင်းပွႆႇငိုၼ်း ၸၢႆႇငိုၼ်းလိူၼ်ၵဝ်ၼႆ ဝႃႈၼၼ်ၵမ်ႈၼမ်ဢႃႈ ၸိူဝ်းႁဵတ်းသိုၵ်းၼႆႉ။ ယွၼ်ႉပိူဝ်ႈႁႃတႆးၼႆႉ မၼ်းၵေႃႈႁဵတ်းၶုၼ်ၼႂ်းထိူၼ်ႇၼႂ်းပႃႇလႄႈ မၼ်းပူၼ်ႉသီႇပူၼ်ႉႁႃႈ ဢဝ်ပီမၼ်းယၢဝ်းၶၢဝ်းမၼ်းႁိုင်ၵေႃႈ ၼပ်ႉယမ်ႁူဝ်ၸဝ်ႈၶုၼ်သၢင်ႇတူၼ်းႁုင်း ၼပ်ႉယမ်ယူႇၸဝ်ႈသိူဝ်ႁၢၼ်ၽႃႉ ၼပ်ႉယမ်ယူႇၸဝ်ႈၵွၼ်းၸိူင်း ၼႃႇ ၼပ်ႉယမ်ယူႇၸဝ်ႈမေးၼၢင်းႁိူၼ်းၶမ်း ၼပ်ႉယမ်ယူႇပၢၼ် ၼပ်ႉၸဝ်ႈၵၢၼ်းယွတ်ႈ ၵႂႃႇၼပ်ႉယမ်ဢဝ်ၵူၼ်းဢၼ်တၢႆၵႂႃႇပႅတ်ႈယဝ်ႉ 20-30 ပီယူႇၼၼ်ႉလႄႈ ဢၼ်တိုၵ်ႉတေယူႇ တိုၵ်ႉတေၵိၼ်ၵႂႃႇမိူဝ်းၼႃႈၼႆႉ ၶဝ်တိုၵ်ႉၼပ်ႉယမ်။ တႆးဝၢၼ်ႈႁဝ်းၼႆႉ ၵူၼ်းဝၢၼ်ႈလႂ်ၵႂႃႇပႂ်ႉ ၵူၼ်းဝၢၼ်ႈလႂ်ၵႂႃႇပႂ်ႉတၢင်းၶဝ်ႈဝၢၼ်ႈ ၼိုင်ႈၶိုၼ်းသွင်ၵေႃႉၼႆႉ ပီႈၼွင်ႉၶဝ်ယူႇတၢင်းလႂ်ၶႃႈ ယူႇတၢင်းသီႇပေႃႉၶႃႈ ယူႇတၢင်းလႂ်ၶႃႈၼေႃႈ။ ပေႃးၼမ်ႉၵူၼ်ႈၽၢႆၸူႉၵၼ် ၼမ်ႉႁူဝ်ႈၼႆၶႃႈ ပီႈၼွင်ႉဝႃႈ ပေႃးယူႇဝၢၼ်ႈၼွၵ်ႈၼႃးပၢင်တႄႉ ပဵၼ်ၼၼ်ၵူႈဝၢၼ်ႈယဝ်ႉၶႃႈ။ ၸႂ်ႁၵ်ႉၶိူဝ်းၼႆႉ ႁၢႆမူတ်းတႄႉၶႃႈ။ တၢင်းၵျွၵ်ႉမႄး ယႃႈသမ်ႉလိူင်ႇၼႃႇ ယႃႈၼၼ်ႉတႄႉ မၼ်းလိူင်ႇၵူႈတီႈဢႃႈၼႃႇ။ ၸုမ်းယိပ်းၵွင်ႈၵၢင်ႇ မီးတီႈလႂ် ယႃႈလိူင်ႇတီႈၼၼ်ႈၼေႃႈ။ ၸုမ်းယိပ်းၵွင်ႈၵၢင်ႇ မီးတီႈလႂ် ပၢင်တေႃႇပၢင်လွင်း လိူင်ႇတီႈၼၼ်ႈၼေႃႈ။ ယွၼ်ႉပိူဝ်ႈသင် ၶဝ်မေႃႁဵတ်းဢၼ်ၼၼ်ႉၼႆ ၶဝ်လူႉလၢႆးလႆႈၶဝ်ၼႃႇ။ တေႃႉၶၢႆသူင်ႇဢွၵ်ႇၼွၵ်ႈမိူင်း ၶဝ်မေႃႁဵတ်းၼၼ်ႉ မီးသင် ၶုတ်းဢဝ်ၶူဝ်းၶွင် တႂ်ႈလိၼ်ၼိူဝ်လိၼ်ၼႆႉ တတ်းမႆႉတတ်းတေႃႇၵၼ်ၼၼ်ႉ ၶဝ်မေႃၶၢႆသူင်ႇဢွၵ်ႇၼွၵ်ႈမိူင်း။ ၵူၼ်းမိူင်းႁဵတ်းမၢၵ်ႇၶဝ်ႈတဝ်ႈ ၼမ်ႉထူဝ်ႇၼဝ်ႈထူဝ်ႇလိၼ် ၶဝ်ႈၶႄႇၶဝ်ႈၵၢပ်ႇ မၢင်ၵေႃႉၼႆႉ ႁဵတ်းမႃး ဢမ်ႇမီးတီႈၶၢႆ ၶၢႆမႃး ၶၢႆပေႃးၶၢႆပေႉ ဢမ်ႇမီးၽႂ်မႃးႁပ်ႉသိုဝ်ႉ။ လိူဝ်သေၵူၼ်းမိူင်းၵၼ် ႁပ်ႉသိုဝ်ႉၵၼ်ၼႆႉ ပေႃးသူၶၢႆလႄႈၶၢႆ ႁဝ်းသိုဝ်ႉလႆႈၵႃႈၼႆႉၼႆ တဵၵ်းၵႃႈတဵၵ်းၶၼ်ၼႆ သိုဝ်ႉၵၼ်ၼႆၼႃႇ။ သိုဝ်ႉတေႃႇဢလၢင်း ပေႃးၶႂ်ႈမူတ်းဢႃႈ တႃႇတေႁဵတ်းဢႃႈ ပီၼႃႈ ပေႃးၶႂ်ႈၶၢၼ်ၸႂ်ဢႃႈ တႆးႁဝ်း။ ယိပ်းၵွင်ႈၵၢင်ႇႁႃငိုၼ်းၼႆႉ မၢင်ၵေႃႉၼႆႉ ယင်းပႆႇပေႃးၵိၼ်ဢႃႈ ၶဝ်ႈမၼ်းတိုၵ်ႉလႆႈယွၼ်းၵူၼ်းမိူင်းၵိၼ်ၶႃႈ။ ပေႃးၶႂ်ႈတႆးၽွမ်ႉၵၼ် လူဝ်ႇႁဵတ်းၼင်ႇၽူႈၼမ်း ဝတ်ႉၼမ်း ႁူဝ်ႇၸီႇမိၼ်းၶႃႈ။ ဝႅတ်ႉၼမ်းၼေႃႈ ဝတ်ႉ ပီႈၼွင်ႉၶဝ် ဝတ်ႉ တႅမ်ႈမႃး ဝတ်ႉၼမ်းၶႃႈလူးၼႃႇ။ ဝႅတ်ႉၼမ်း ႁူဝ်ႇၸီႇမိၼ်းၶႃႈ မႅၼ်ႈႁႆႈၼေႃႈ။ မႅၼ်ႈတီႈၶႃႈ ၸၢႆးၸွမ်တႄႉ ၽၢၼ်ႇမႃးယဝ်ႉ ၶၢဝ်းတၢင်း 8-9 ပီ တိုၵ်းပႅတ်ႈၸုမ်းၼိုင်ႈ ဝႆႉၸုမ်းလဵဝ်ၵူၺ်း တိုၵ်းပႅတ်ႈၸုမ်းၼိုင်ႈ ဝႆႉၸုမ်းလဵဝ်ၵူၺ်း မၼ်းတေၵႂႃႇႁိုဝ်တိုၵ်းလႆႈၶႃႈလႃႇ ပီႈၼွင်ႉၶဝ်။ ပေႃးဝႃႈတိုၵ်းတႆးၼႆႉၼႆႉ တႆးတေႃႇတႆးၵၼ် တိုၵ်းၵၼ်ၼႆႉ ၽႂ်ၵေႃႈၶႂ်ႈၸွႆႈၼႃႇ။ မိူၼ်ၸိူင်ႉၼင်ႇ ၶူဝ်းလၢႆးၵေႃႈ ပေႃးမၼ်းၵေႃႈႁွင်ႉ ပဢူဝ်းဝႃႈ ၼႃႇ ၵေႃႈႁွင်ႉ ယၢင်းၽိူၵ်ႇဝႃႈ ယၢင်းလႅင် မႃးၸွႆႈမၼ်း ပိူၼ်ႈၵေႃႈတေမႃး မၼ်းလူဝ်ႇလႆႈမႃးယူႇၼႂ်းမိူင်းတႆးလူး။ ၶူဝ်းၶဵဝ်မၼ်းၵေႃႈႁွင်ႉ TNLA ဝႃႈ ႁွင်ႉဝႃႉဝႃႈ ႁွင်ႉၸုမ်းၼၼ်ႉၸုမ်းၼႆႉဝႃႈ ႁွင်ႉမႃးပႃးမၢၼ်ႈ မၢၼ်ႈၵေႃႈၸွႆႈထႅင်ႈဢၼ်ၼိုင်ႈ။ ၵူၺ်းၵႃႈ ပေႃးၵႂႃႇတိုၵ်းမၢၼ်ႈၼႆႉ မီးၽႂ်ၸွႆႈႁဝ်းၼႆ ၼႆၵေႃႈ ၶဝ်ၶႂ်ႈဝႃႈၼႆၼႃႇ။ ယူႇမိူင်းၸီးၼၼ်ႉလႄႈ ၼႆၶႃႈၼေႃႈ။ ႁဵတ်းၶိင်းၵၢင်ႉၵွင်ႈၺႃးယဝ်ႉ ႁဵတ်းၶိင်းၵၢင်ႉၵွင်ႈၺႃး ယၢင်ႈၾႆးၵူၺ်းၼႆၶႃႈ ပီႈၼွင်ႉၶဝ်ဝႃႈ။ ဝႅတ်ႉၼမ်းၶဝ်ၵေႃႈ ႁဵတ်းၼႆၵူၺ်းၶႃႈၼႃႇ ၼႆၶႃႈၼေႃႈ။ ဢေႃႈၶႃႈ ဢေႃႈ ၸိူင်ႉႁိုဝ်ၵေႃႈ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ တီႈဢၼ်တႅမ်ႈတၢင်ႇမႃးႁေၵေႃႈ ဢၼ်ပွင်ႇလႃႇမႃးၸိူဝ်းၼၼ်ႉၵေႃႈ ၶႃႈယုမ်ႇယမ်ဝႃႈ မၼ်းလႃႇပူၼ်ႉလၢႆပွၵ်ႈ မၼ်းလႆႈၶႃႈၼွင်ႉၵေႃႈၼႃႇ။ ပေႃးမၼ်းလႃႇလႃႇလႆႈတီႈၵေႃႈ ပေႃးမၼ်းၶႃႈၼွင်ႉ မၼ်းလႆႈပေႃးၵေႃႉလဵဝ်မၼ်းၼႃႇ။ မိူၼ်ၸိူင်ႉႁဝ်းၶႃႈလၢတ်ႈၼႆႉၵေႃႈ ပေႃးလၢတ်ႈလၢတ်ႈ ပေႃးၶႃႈၼွင်ႉၵေႃႈ ပေႃးၵေႃႉလဵဝ် ၵေႃႈႁဝ်းၽိတ်းၸႂ်တီႈႁဝ်းၶႃႈပႆႇၶႃႈၼႃႇ ႁဝ်းၼႆႉၼႃႇ။ ယွၼ်ႉပိူဝ်ႈသင် တႃႁဝ်းၼႆႉ ႁဝ်းလပ်းၵႂႃႇမိူဝ်ႈလႂ်ၵေႃႈ ႁဝ်းႁၼ်ဢဝ်ၸိူဝ်ႉၶိူဝ်းတႆးႁဝ်း ထူပ်းတၢင်းယၢပ်ႇၼႃႇ။ မိုၼ်းတႃမႃးမိူဝ်ႈလႂ်ၵေႃႈ ႁဝ်းႁၼ်ဢဝ်ၶိူဝ်းတႆးႁဝ်း ထူပ်းတၢင်းယၢပ်ႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႃႇတေလိုမ်းပႅတ်ႈ ၵၢၼ်ၸိူဝ်ႉၶိူဝ်းဝၢၼ်ႈမိူင်းၼႆႉ ႁဝ်းၶႃႈဢမ်ႇလိုမ်းၼႃႇ။ ႁဝ်းပႂ်ႉမုင်ႈမွင်းဝႃႈ ဝၼ်းလီတိုဝ်ႉတၢင်းလီၼၼ်ႉ ဝၼ်းတႆးၽွမ်ႉၵၼ် ဢၼ်ၼၼ်ႉၵေႃႈ ႁဝ်းၶႃႈတေၸၢင်ႈႁဵတ်းၵၢၼ်လႆႈတဵမ်တူဝ်ၼေႃႈ။ ပၼ်ႁႅင်းၸၢႆးၸွမ်ၽၢၼ်ၼႃႇ ၶဝ်ႁဵတ်းတႃႇသုၼ်ႇတူဝ်ၶဝ်ၵူၺ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈပၼ်မၢၵ်ႇႁူဝ်ၸႂ်မႃး ပၼ်ပႃးၶွင်တွၼ်ႈၶွင်ၽၢၵ်ႇ မၢၵ်ႇႁူဝ်ၸႂ် မွၵ်ႇၵူႈလၢပ်ႇ ၸိူဝ်းၼႆႉၵေႃႈ ပဵၼ်ႁႅင်းၸႂ်တႄႉတႄႉၶႃႈၼေႃႈ။ ပေႃးပဵၼ်လႆႈပၼ်မႃးၸၢမ်းတႄႉ မၢၵ်ႇႁူဝ်ၵႂၢင်ၶီႈၵႂၢႆးဢိတ်းၶႃႈလူး ပႆႇယၢမ်ႈႁၼ်ၼႆပေႃးၶႃႈၼႃႇ။ ၵႆႉႁၼ်ၼႂ်းတိၵ်ႉတွၵ်ႉပိူၼ်ႈၼႆႉၵေႃႈၼေႃႈ ႁၼ်ၼႂ်းတိၵ်ႉတွၵ်ႉပိူၼ်ႈၼႆႉ မၢၵ်ႇႁူဝ်ၵႂၢင်ၶီႈၵႂၢႆးဝႃႈ သႂ်ႇၼူတ်ႇဝႃႈ ၸိူဝ်းၼႆႉၵႆႉမႃးၼႃႇၶႃႈၼႃႇ။ ဢၼ်ၼႆႉပႆႇလႆႈယၢမ်ႈၸၢမ်းတူၺ်းပေႃးၶႃႈၼႆႉၼႃႇ။ ယႃႇလၢတ်ႈလႅဝ်းလၢတ်ႈလွင်ႈၵဝ်ႇၵဝ်ႇတႄႉ လၢတ်ႈဢၼ်မႂ်ႇမႂ်ႇလႄႈၼႆၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ပေႃးႁဝ်းဢမ်ႇယွမ်းႁပ်ႉဢၼ်ၵဝ်ႇၵဝ်ႇၼႆ ႁဝ်းတႃႇတေႁဵတ်းဢၼ်မႂ်ႇၼၼ်ႉ မၼ်းပဵၼ်လႆႈၶႃႈလူးၼႃႇ။ ပေႃးႁဝ်းႁူႉဝႃႈ ဢၼ်ၵဝ်ႇၵဝ်ႇ ႁဝ်းၽိတ်းပိူင်ႈယဝ်ႉ ႁဝ်းတေဢမ်ႇႁဵတ်းထႅင်ႈယဝ်ႉ ဢၼ်မႂ်ႇမႂ်ႇၼၼ်ႉ ႁဝ်းတေႁႂ်ႈမၼ်းၶိုတ်းၵၢပ်ႈဢႃႈၼႃႇ မၼ်းလီၵႃႈ ပီႈၼွင်ႉၶဝ်ဝႃႈ။ ဝူၼ်ႉတူၺ်းၶႃႈလူး မိူဝ်ႈပၢၼ်ပူႇၶဝ်ၵေႃႈ ၶဝ်ႁဵတ်းၼၼ်ၼႃႇ၊ မိူဝ်ႈပၢၼ်ပေႃႈပၢၼ်မႄႈၶဝ်ၵေႃႈ ၶဝ်တိုၵ်ႉႁဵတ်းၼၼ်ၼႃႇ၊ ထိုင်မႃးပၢၼ်ႁဝ်းၵေႃႈ တိုၵ်ႉပဵၼ်ၸိူင်ႉၼႆဢႃႈ။ ပေႃးထိုင်ပၢၼ်လုၵ်ႈႁဝ်းၶႃႈ လုၵ်ႈၵေႃႈ တိုၵ်ႉပဵၼ်ၸိူင်ႉၼႆၵၼ်လူး။ သမ်ႉဝႃႈ ယႃႇပေႁႂ်ႈလၢတ်ႈၵႂၢမ်းၵဝ်ႇၼႆ ယွၼ်ႉပိူဝ်ႈၶဝ်ဢမ်ႇလႅၵ်ႈလၢႆႈၶႃႈၼႃႇ ၵေႃႈလႆႈလၢတ်ႈဢၼ်ၵဝ်ႇႁႂ်ႈၶဝ်၊ ပေႃးၶဝ်လႅၵ်ႈလၢႆႈႁဝ်း ၶဝ်ၵေႃႈဢမ်ႇၸၢင်ႈလၢတ်ႈႁဝ်းၸိူင်ႉၼႆၼႃႇ။ ဢၼ်ၼၼ်ႉၵေႃႈ ယွၼ်းပွင်ႇ ယွၼ်းပၼ်ၵႂၢမ်းတွပ်ႇပီႈၼွင်ႉၶဝ်ဢိတ်းၼိုင်ႈၶႃႈၼေႃႈ။ เวลาลงคลิปช่วยลงให้มันเร็วๆ หน่อยได้ไหมครับ ၼႆၶႃႈၼေႃႈ။ ၶႃႈၵေႃႈလူင်းႁႂ်ႈမၼ်းၶိုတ်းတၼ်းၶႃႈၼႃႇ။ မၼ်းမိူၼ်ၸိူင်ႉဝႃႈ ၶႃႈသမ်ႉလၢတ်ႈၼႆႉ မၼ်းမီးပဵၼ်ၸူဝ်ႈမူင်း မၢင်ပွၵ်ႈၸူဝ်ႈမူင်းပၢႆ မိူဝ်ႈလဵဝ်ၼႆႉ ၸူဝ်ႈမူင်းပၢႆၶႃႈၼႃႇ ၸူဝ်ႈမူင်းၶိုင်ႈၶႃႈၼႃႇ ၶႃႈလၢတ်ႈၼႆႉၼႃႇ ၸမ် 2 ၸူဝ်ႈမူင်းၶႃႈ ယဝ်ႉၼႆၼေႃႈ။ ဝႃႈၶႃႈလူင်းၵမ်းလဵဝ်ၼႆႉ မၼ်းလူင်းလႆႈၶႃႈ ပီႈၼွင်ႉၶဝ် မၼ်းတေမုၼ်တိဝ်ႉ မုၼ်တိဝ်ႉ မၼ်းပၼ်ႇဢဝ်လႆႈလႄႈ မၼ်းၵႂႃႇၼႃႇ။ ႁဝ်းၵေႃႈ ၵႃႈလႆႈတတ်းပဵၼ်ပွတ်း ပဵၼ်ပွတ်း မၢင်ပွၵ်ႈၵေႃႈ 30 ၼႃးထီး မၢင်ပွၵ်ႈၵေႃႈ 20 ၼႃးထီး မၢင်ပွၵ်ႈၵေႃႈ 25 ၼႃႇ သုင်သုတ်းၵေႃႈ 40 ၼႃႇ ၶႃႈလူင်းၼႃႇ။ မၼ်းလႆႈၸိူင်ႉၼႆ ပီႈၼွင်ႉၶဝ် ပွင်ႇၸႂ်ၼိုင်ႈ မၼ်းတေၶႃႈသႂ်ႇဝႆႉဝႃႈ EP 1 EP 2 EP 3 မၢင်ပွၵ်ႈၵေႃႈမီး EP 4 ၼေႃႈ။ တႃႇၼိုင်ႈၶလိပ်ႉၼႆႉ ၶႃႈတေႁဵတ်းသီႇတွၼ်ႈ မၢင်ပွၵ်ႈၵေႃႈပဵၼ်သီႇတွၼ်ႈ မၢင်ပွၵ်ႈၵေႃႈပဵၼ်သၢမ်တွၼ်ႈၼႃႇ။ ၵမ်ႈၼမ်ၼႆႉၵေႃႈ တေပဵၼ်သၢမ်တွၼ်ႈၼႃႇ။ ၵမ်းၼႆႉ ပေႃးဝႃႈမၼ်းယဝ်ႉၵႂႃႇ EP 4 ယဝ်ႉၼႆ ၶႃႈၶိုၼ်းမႃးသႂ်ႇထႅင်ႈ ပေႃးဝႃႈထႅင်ႈၶလိပ်ႉၼႆ ၶႃႈတေၶိုၼ်းသႂ်ႇဝႃႈ EP 1 EP 2 EP 3 တေႁဵတ်းၸိူင်ႉၼႆ ၸွမ်းဝၼ်းထီႉမၼ်းၶႃႈၼေႃႈ။ ၶႃႈလူင်းမိူၼ်ၸိူင်ႉဝႃႈ EP 1 ၶႃႈလူင်းၸိူင်ႉမိူဝ်ႈၼႆႉ ပေႃးၶႃႈတၼ်းမႃးၸိူင်ႉမိူဝ်ႈၽုၵ်ႈ EP 2 ၼႆ ၶႃႈတေလူင်းမၼ်းထႅင်ႈႁႂ်ႈၼႆ ၼႃႇ ပီႈၼွင်ႉၶဝ်။ ဢေႃႈ ယိၼ်းၸူမ်းၶႃႈ ပီႈၼွင်ႉၶဝ်။ ၼႆႉ ၶႂ်ႈလႅပ်ႈပႆၵွၼ်ႇၼႆ မဝ်ၶႃႈပွႆးၼႆႉၼႃႇ။ ယိၼ်းၸူမ်းၶႃႈ ပီႈၼွင်ႉၶဝ် ဢၼ်ပီႈၼွင်ႉၶဝ် တႅမ်ႈတၢင်ႇမႃးဝႃႈ ႁႂ်ႈလူင်းပၼ်ဝႆးဝႆးဢိတ်းၼိုင်ႈၼႆ ဢၼ်ၼၼ်ႉၵေႃႈ ပေႃးဝႃႈပဵၼ်ၾႅၼ်ႉၶလပ်ႉ FC ၵၼ် ပၼ်ႁႅင်းၵၼ်တႄႉတႄႉၼႆ လူင်းထိူင်းၵေႃႈ ႁႂ်ႈပႂ်ႉတူၺ်းထႅင်ႈမၢႆသွင်၊ ပေႃးလူင်းထိူင်းထႅင်ႈဢိတ်းဢွၼ်ႇၵေႃႈ ႁႂ်ႈပႂ်ႉတူၺ်းထႅင်ႈမၢႆသၢမ်ၼႆ ပၼ်ႁႅင်းၵၼ်ၸိူင်ႉၼၼ်။ မိူၼ်ၸိူင်ႉႁဝ်းၶႃႈယူႇလႄႈ ၽူႈႁွင်ႉၵႂၢမ်းၶဝ်ၼႆႉ ၶဝ်ဢွၵ်ႇဢႃႇလပမ်ႉၼေႃႈ 3 ပီ ၸင်ႇၵွႆႈဢွၵ်ႇထႅင်ႈၼိုင်ႈၶူၺ်ႇ၊ 4 ပီ ၸင်ႇၵွႆႈဢွၵ်ႇထႅင်ႈၼိုင်ႈၶူၺ်ႇ ၵေႃႈႁဝ်းယင်းပႂ်ႉမုင်ႈမွင်းပၼ်ႁႅင်းၶဝ် ဢမ်ႇၸႂ်ႈၶႃႈၼႆ။ ယွၼ်ႉပိူဝ်ႈသင် ႁဝ်းပဵၼ်ၾႅၼ်ႉၶလပ်ႉ ပဵၼ် FC ၶဝ် ၶႂ်ႈထွမ်ႇသဵင်ၵႂၢမ်းၶဝ်။ ၼႆၵေႃႈ ႁဝ်းလႆႈ ႁဝ်းဢမ်ႇႁတ်းမုင်ႈမွင်းမွၵ်ႈၵႃႈၼၼ်ႉၵေႃႈ ႁႂ်ႈပီႈၼွင်ႉၶဝ်ပွင်ႇၸႂ်ဝႃႈ ပေႃးလူင်းယၢဝ်း မၼ်းသမ်ႉလူင်းလႆႈ မၼ်းလူင်းယၢပ်ႇၼႃႇ။ ပေႃးလူင်းၸပ်းၸပ်းၵၼ် မၢင်ပွၵ်ႈၵေႃႈသမ်ႉတၼ်းၼေႃႈ လူင်းၶလိပ်ႉၼိုင်ႈဢၼ်ၵေႃႈ မၼ်းၸႂ်ႉၶၢဝ်းယၢမ်းၵႂႃႇၶႃႈလူးၼႃႇ။ ၵွၼ်ႇမၼ်းတေမႃးတူတ်ႇသွပ်ႇႁႂ်ႈ ၵွၼ်ႇမၼ်းတေဢပ်ႉလူတ်ႇႁႂ်ႈ ၵေႃႈမႃးဢပ်ႉလူတ်ႇယဝ်ႉ ၶိုၼ်းတူတ်ႇသွပ်ႇၼေႃႈ တူတ်ႇသွပ်ႇယဝ်ႉ ၵေႃႈၶိုၼ်းပၢႆႈထႅင်ႈ မၼ်းၵေႃႈယၢဝ်းၵႂႃႇၶႃႈၼႃႇ ပီႈၼွင်ႉၶႃႈၼႃႇ။ ဢၼ်ၼၼ်ႉၵေႃႈ ဢဝ်ယူႇၼႆႉ ပီႈၼွင်ႉၶဝ်တေပွင်ႇၸႂ်ၶႃႈၼေႃႈ။ တီႈၶႃႈလူင်းပဵၼ်ပွတ်းပဵၼ်ပွတ်းၼႆႉ ၸွမ်းပိူဝ်ႈသင်ၼႆ မၢင်ၵေႃႉဝႃႈ လၢတ်ႈယၢဝ်းၼႃႇ ႁဝ်းဢမ်ႇတၼ်းၼိုင်ထွမ်ႇ ႁဝ်းလူဝ်ႇႁဵတ်းၵၢၼ်ၼႆ ပေႃးတေလူင်းၶလိပ်ႉ ပေႃးႁဝ်းလူင်းပၢပ်ႇၼႆ ႁဝ်းသမ်ႉမၢင်ၵေႃႉလူဝ်ႇႁဵတ်းၵၢၼ်ၼႃႇ မၢင်ၵေႃႉထွမ်ႇထွမ်ႇမႃး ပေႃးလပ်းပႅတ်ႈၼႆၶႃႈၼႃႇ။ ပေႃးဝႃႈ 20 ၼႃးထီးၼႆႉ တႄႉမၼ်းပေႃးတၼ်းႁိုင်ၶႃႈလူးၼေႃႈ။ သင်ဝႃႈႁဝ်းၶဝ်ႈႁွင်ႈၼမ်ႉ ပေႃးဢမ်ႇၶႂ်ႈတၼ်းယဝ်ႉလီၶႃႈလူးၼႃႇ ပေႃးၵိၼ်ၶဝ်ႈၵေႃႈ ပႆႇတၼ်းယဝ်ႉတႃၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ၶႃႈယုမ်ႇယမ်ဝႃႈ ပီႈၼွင်ႉၶဝ် တေပွင်ႇၸႂ်ပၼ်ၼႆၶႃႈၼေႃႈ။ ၵႃႈၼႆႉ ၵိၼ်ပေႃးလႆႈပၢႆႈတၢင်းဝၢၼ်ႈၶႃႈ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈ 200 တေၵိုတ်း 80 ၼႆၵူၺ်းၶႃႈယဝ်ႉ။ ဢေႃႈ ၼၼ်ႉတႄႉ လွင်ႈတႄႉၶႃႈၼႃႇ။ မိူၼ်ၸိူင်ႉၼင်ႇ မၢင်ဝၢၼ်ႈၼႆႉ မိူဝ်ႈႁဝ်းၶႃႈယူႇမိူဝ်ႈၼၼ်ႉၼေႃႈ ပူၼ်ႉမႃးမွၵ်ႈ 5, 6, 7 ပီၼႆႉ မၼ်းတေမီးမွၵ်ႈပၢၵ်ႇ မၢင်ပွၵ်ႈ မၢင်တီႈၵေႃႈ 150 ၼေႃႈ မၢင်တီႈၵေႃႈ 20, 30 လင်။ ပေႃးဢၼ်ယၢမ်ႈမီး 100 လင်ၼၼ်ႉ မၼ်းတေမီးထႅင်ႈမွၵ်ႈ 70-80 ၼေႃႈ။ ဢၼ်မီး 150 ၼၼ်ႉၶႃႈၼႃႇ ပေႃးဢၼ်မီး 100 ၼႃႇ တေလိူဝ်မွၵ်ႈ 50 လင်။ ပေႃးမီးမွၵ်ႈ ပေႃးဢၼ်ဝၢၼ်ႈယၢမ်ႈမီး 50 လင်ၼႃႇ တေမီးလိူဝ် 11, 12 လင်ယဝ်ႉၼႃႇ။ ဢၼ်ၼၼ်ႉ ႁဝ်းႁၼ်ၸႅင်ႈလႅင်းၼႃႇ။ ပေႃးဝႃႈသိမ်းပႅတ်ႈမူတ်းမူတ်းၸင်ႇ ပေႃးဝႃႈသိမ်းပႅတ်ႈမူတ်းၸင်ႇ ၶဝ်တေၶီႈၶႃႈတႆးၶႃႈၼႆၶႃႈၼေႃႈ။ ပီႈၼွင်ႉၶဝ်တႅမ်ႈမႃး မၼ်း မၢင်ပွၵ်ႈၶဝ်ဢၢၼ်ႇဢွၵ်ႇလိၵ်ႈတႆး ဢဝ်ပွင်ႇဢွၵ်ႇၵေႃႈ မၼ်းပွင်ႇၵႂၢမ်းမၢႆၶႃႈၼႃႇ။ ၶႂ်ႈႁဵတ်းဢေႃႈ သိုၵ်းပေႃးဢမ်ႇယိုဝ်းတႆးတေႃႇတႆးတႄႉၼႆ ၶႃႈယုမ်ႇယမ်ၼႆႉ ပဵၼ်တၢင်းမုင်ႈမွင်း တၢင်းၾၼ်ၶွင်တႆးႁဝ်းၼႃႇ ႁဵတ်းသိုၵ်းၼၼ်ႉၼႃႇ။ ၶႃႈပဵၼ်ၸၢဝ်းလွႆၶႃႈ ၵူၺ်းလႆႈၸႂ်ထွမ်ႇၼႃႇၶႃႈ။ ဢေႃႈၶႃႈ ၶႃႈတႄႉ ၶႃႈဢမ်ႇၸႅၵ်ႇၽႄၸၢဝ်းလွႆၸၢဝ်းတႆးၶႃႈၼႃႇ။ ၽႅၼ်ႇလိၼ်ႁဝ်းၼႆႉ လႅၼ်လိၼ်ႁဝ်းၼႆႉ တိတ်းမိူင်းၶႄႇ၊ ထႅင်ႈတၢင်းၼိုင်ႈ ႁဝ်းတိတ်းမိူင်းၶၢင်၊ ထႅင်ႈတၢင်းၼိုင်ႈ ႁဝ်းတိတ်းယၢင်းလႅင်၊ ထႅင်ႈတၢင်းၼိုင်ႈ ႁဝ်းတိတ်းမိူင်းမၢၼ်ႈၼႃႇ။ ႁဝ်းၼႆႉ ၽႅၼ်ႇလိၼ်ႁဝ်း ၵူႈၸၢဝ်းၶိူဝ်းၼႃႇ။ လၢႆၶႃႈဝႃႈ ၶႃႈဢမ်ႇၸႅၵ်ႇၽႄၸၢဝ်းၶိူဝ်းၼႃႇ။ ထႅင်ႈတၢင်းၼိုင်ႈ ႁဝ်းတိတ်းမိူင်းထႆးၼႃႇ။ ဝႃႈလႅၼ်လိၼ်ႁဝ်းၼႆႉ ႁဝ်းလိူဝ်သေၼၼ်ႉၼႆႉ ပဵၼ်ၶွင်ႁဝ်းၵူႈၶိူဝ်းဝႃႈၼႃႇ။ ပႂ်ႉပၼ်ႁႅင်းယူႇ ၵူႈၸွင်ႈတၢင်းၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းတီႈပၼ်ႁႅင်းၶႃႈၼေႃႈ။ ႁႅင်းၸႂ်ၼႆႉၵေႃႈ လွင်ႈယႂ်ႇၶႃႈၼေႃႈ။ ႁႅင်းလႆႈၸၢႆးၸွမ်မႃးလၢတ်ႈႁႂ်ႈမၼ်းတူမ်ႈမႄႈ ဝႃႈၸိူင်ႉၼႆ။ တီႈမၼ်းတူမ်ႈမႄႈၼႆႉ မၼ်းၸိုဝ်ႈၶႃႈဢမ်ႇတူမ်ႈမႄႈၼႃႇ။ မၼ်းပဵၼ်ယွၼ်ႉပိူဝ်ႈဝႃႈ ၵၢၼ်မိူင်းႁဝ်းဢမ်ႇတူမ်ႈမႄႈလႄႈ မၼ်းၸၢင်ႈတူမ်ႈမႄႈၼၼ်ႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းလၢတ်ႈၵႂႃႇ သင်ဝႃႈ တပ်ႉသိုၵ်းတႆးၵေႃႈ ၽွမ်ႉၵၼ်မႃးႁေၼေႃႈ မီးဢဵၼ်မီးႁႅင်းမႃးႁေၼႃႇ တႃႇတေႁဵတ်းႁႂ်ႈၵူၼ်းၶိူဝ်းတႆး ၵူၼ်းမိူင်းတႆး ၽွမ်ႉမႃးၼႆႉ မၼ်းဢမ်ႇၸႂ်ႈလွင်ႈယၢပ်ႇ။ ဢၼ်လွင်ႈယၢပ်ႇၼႆႉ တႃႇတေႁဵတ်းႁႂ်ႈသိုၵ်းတႆးၽွမ်ႉမႃးၼႆႉ မၼ်းၼႃႇ မၼ်းယၢပ်ႇလိူဝ်သေ ႁႃငုမ်းပႃၼႂ်းၶဵမ် ႁႃငုမ်းၶဵမ်ၼႂ်းမႁႃႇသမုတ်ႉပုၼ်ႉၼႃႇ ၼႃႇ ၼႂ်းပၢင်ႇလၢႆႇပုၼ်ႉၼႃႇ။ တႄႇဝႃႈ တႆးၽွမ်ႉမၼ်းယၢပ်ႇတႄႉတႄႉၼႃႇ သိုၵ်းတႆးၵေႃႈ ႁဝ်းဝႃႈၼေႃႈ။ ပီႈၸၢႆးၸွမ်ၼႆႉ ထတ်းသၢင်ၶႅမ်ႉတႄႉၶႃႈ။ ဢေႃႈၶႃႈ ယိၼ်းၸူမ်းဢေႃႈ တီႈပၼ်ႁႅင်းၶႃႈၼေႃႈ။ မႅၼ်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶဝ် ၵူႈၵေႃႉၶႃႈၼေႃႈ။ မိူဝ်ႈပႆႇလပ်းပႆႇၼွၼ်းၼႆႉၵေႃႈ မႃးတႅမ်ႈတၢင်ႇပၼ်ၵၼ် မႃးတႅမ်ႈတၢင်ႇပၼ်တၢင်းႁၼ်ထိုင်ၼႆၵေႃႈ ယိၼ်းၸူမ်းၶႃႈ။ တႆးၼႆႉ တၢင်းၼႃႈတေပဵၼ်ၸိူင်ႉႁိုဝ်ၶႃႈၼႆၶႃႈၼေႃႈ။ တၢင်းၼႃႈတႄႉ ၶႃႈယုမ်ႇယမ်ပီႈၼွင်ႉၶဝ်တေႁူႉ ပေႃးယူႇတၢင်းမိူင်းထႆး ၵိူတ်ႇလုၵ်ႈၵိူတ်ႇလၢၼ်ၵေႃႈ တေပဵၼ်ထႆးဝၼ်းမိူဝ်းၼႃႈ ၼႃႇ။ ထႅင်ႈ 20 ပီတၢင်းၼႃႈၼႆႉ လုၵ်ႈၶဝ်လႆႈဝႆႈထႆးမူတ်းယဝ်ႉ။ ဢၼ်ၶဝ်မႃးၵိူတ်ႇလုၵ်ႈၼႂ်းမိူင်းထႆးၼႆႉ ပေႃးထႅင်ႈ 20 ပီတၢင်းၼႃႈ ၼႃႇ။ ၵမ်းၼႆႉ ပေႃးလုၵ်ႈၶဝ်လႆႈဝႆႈထႆး တႃႇၶဝ်တေၶိုၼ်းမိူဝ်းမိူင်းတႆး ၶဝ်ဢမ်ႇမိူဝ်း ၼႃႇ။ ပေႃးၶဝ်မိူဝ်း ၶဝ်မိူဝ်းလီၵႂႃႇဢႃႈ။ ဢၼ်ၼႆႉၶိုဝ်းတေၸၢင်ႈႁၢႆၶႃႈ။ တႄႇဝႃႈ မၼ်းလီၸဵဝ်းၽွမ်ႉၵၼ် မၼ်းလီၸဵဝ်းပွင်ႇၸႂ်ၵၼ်ၼႃႇ ၼႃႇ။ တီႈမိူင်းၸီးႁဝ်းၼႆႉ သိုၵ်း ပီႈၼွင်ႉၶဝ်ဝႃႈ တီႈမိူင်းၸီးႁဝ်းၼႆႉ သိုၵ်းၼမ်ဝႃႈၼမ် KIA MNDAA TNLA ပျီႇတူႉၸိတ်ႉ SSPP သမ်ႉပဵၼ်ၵူၼ်းတူၺ်းပွႆးၼႃႇ။ ဢေႃႈၶႃႈ မႅၼ်ႈဢဝ် တၢင်းမိူင်းၸီးၼႆႉ ၶဝ်တိုၵ်ႉၶိမ်ၵၼ်တီႈၶႃႈၼႆႉ။ တၢင်းမိူင်းၸီးၼႆႉၵေႃႈ ၵူဝ်းၵၢင်ႉၼႆႉ တင်းသိုၵ်းၶၢင်ႁိမ်ၵၼ်ၼေႃႈ။ တၢင်းၵူတ်ႉၶၢႆၼႆႉ သိုၵ်း TNLA လႄႈ သိုၵ်းၶၢင်ႁိမ်ၵၼ်ၵေႃႈၼႃႇ။ ၵမ်းၼႆႉ တၢင်းႁူဝ်ပူင်း ၼႆႉၵေႃႈ ၶူဝ်းၶဵဝ်ၶူဝ်းလၢႆး RCSS လႄႈ SSPP ႁိမ်ၵၼ်ၼႃႇ။ တၢင်းၵျွၵ်ႉၵူႇ ဢၢင်ႇတေႃႇၵေႃႈ SSPP RCSS ႁိမ်ၵၼ်။ တၢင်းလွၵ်ႉၸွၵ်ႇ မိူင်းပဵင်း ၸိူဝ်းၼႆႉၵေႃႈ တၢင်းသိုၵ်းထၼုၶဝ် သိုၵ်းမၢၼ်ႈၶဝ်ႁိမ်ၵၼ်ၼႃႇ။ တၢင်းသီႇသႅင်ႇၼႆႉၵေႃႈ သိုၵ်းပဢူဝ်းလမ် သိုၵ်းပဢူဝ်းလႅင်ႁိမ်ၵၼ်။ ၽၢႆႇၶုၼ်မိူင်းပၢႆးၵေႃႈ PDF လႄႈ တင်းသိုၵ်းမၢၼ်ႈႁိမ်ၵၼ်။ ပိူၼ်ႈႁိမ်ၵၼ်ၼႆႉ ႁိမ်ၵၼ်ၼႂ်းမိူင်းတႆးလၢႆလၢႆၶႃႈ ပီႈၼွင်ႉၶဝ်ၼႃႇ။ ဢမ်ႇပေႉၼၢၼ်းၵွၼ်ႇၶႃႈယဝ်ႉ။ ၶိုၼ်ႈပၢင်သွၼ်တၢင်းတွင်ႈထၢမ်လႆႈၶေႃႈၵႂၢမ်းၸိူဝ်းၼႆႉ။ ဢေႃႈၶႃႈ ပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ တီႈဢၼ်တႅမ်ႈတၢင်ႇၶဝ်ႈမႃးၸိူဝ်းၼႆႉၵေႃႈ လႆႈဝႃႈပဵၼ်ႁႅင်းၸႂ်ၵၼ်ၼေႃႈ။ ယဝ်ႉၵေႃႈ ပၼ်တၢင်းႁၼ်ထိုင်မႃးၸိူဝ်းၼႆႉၼႆႉ ဢၼ်ၶႃႈဢမ်ႇလႆႈႁူႉ ၶႃႈၵေႃႈလႆႈႁူႉ၊ ဢၼ်ၶႃႈဢမ်ႇလႆႈငိၼ်း ၶႃႈၵေႃႈလႆႈငိၼ်း၊ ဢၼ်ၶႃႈဢမ်ႇယၢမ်ႈငိၼ်းၶႃႈၼေႃႈ ၶႃႈၵေႃႈလႆႈငိၼ်း၊ ဢၼ်ၶႃႈဢမ်ႇယၢမ်ႈႁၼ် ၶႃႈၵေႃႈလႆႈႁၼ်ၼႆႉ ပဵၼ်ဢၼ်မီးႁႅင်းၸႂ်တႄႉတႄႉၶႃႈ။ တႆးၵေႃႉၶႃႈ ယၢမ်ႈသွၼ်ပၢႆးႁူႉတီႈၶူဝ်းလၢႆး မိူဝ်းသေလၢတ်ႈၼႄၼႂ်းပၢင်ၵုမ်သေ ၽိူဝ်ႇတွပ်ႇဢမ်ႇလႆႈ ၶႂ်ႈဝႃႈၼႆၶႃႈယဝ်ႉၼေႃႈ။ ဢေႃႈ ၵၢၼ်မိူင်းတၢင်းမိူင်းႁဝ်းၼႆႉ ပေႃးႁဝ်းၵႂႃႇသွၼ်ၼႂ်းၶူဝ်းၶဵဝ်မႃး မႃးလၢတ်ႈတၢင်းၼႆႉဢမ်ႇလႆႈ၊ ၵႂႃႇသွၼ်ၼႂ်းၶူဝ်းလၢႆးမႃး မႃးလၢတ်ႈတၢင်းၼႆႉၵေႃႈဢမ်ႇလႆႈ။ ယွၼ်ႉပိူဝ်ႈတႆးႁဝ်းၶႃႈ မၼ်းဢမ်ႇၽွမ်ႉၵၼ်ၶႃႈ ၼႃႇ သိုၵ်းတႆးဢမ်ႇၽွမ်ႉၵၼ်ၼႃႇၶႃႈ ဝႃႈၼႆၼေႃႈ။ ပၼ်ႁႅင်းယူႇၶႃႈ ပီႈၸၢႆးၸွမ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ။ ပေႃးဝႃႈၵွၼ်ႇၼႆၶႃႈၼေႃႈ ၸိုဝ်ႈတိၵ်ႉတွၵ်ႉၼႆၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ဝၼ်းမိူဝ်ႈၼႆႉၶႃႈၼေႃႈ။ ဝၼ်းမိူဝ်ႈၽုၵ်ႈမႃးၵေႃႈ ပေႃးမီးၶၢဝ်းယၢမ်း ၸင်ႇၵွႆႈမႃးထူပ်းၺႃးၵၼ်ထႅင်ႈ။ ပေႃးဢမ်ႇမီးၶၢဝ်းယၢမ်းၵေႃႈ လႅပ်ႈတေလႆႈဢွၵ်ႇၶၢဝ်းတၢင်းၶႃႈၼေႃႈ။ ပေႃးမီးၶၢဝ်းယၢမ်း ၸင်ႇၵွႆႈၶိုၼ်းမႃးထူပ်းၺႃးၵၼ်ၼႆ။ ယိၼ်းၸူမ်းပီႈၼွင်ႉၶဝ်ထႅင်ႈၵမ်းၼိုင်ႈၶႃႈၼေႃႈ တီႈပၼ်မႃးၶွင်တွၼ်ႈၶွင်ၽၢၵ်ႇ မၢၵ်ႇႁူဝ်ၸႂ် သဵင်ႈၵႃႈၼႆႉ ပၼ်မႃးၶေႃႈၵႂၢမ်းႁၼ်ထိုင်သေၼႆႉၼႆႉ လႆႈဝႃႈပဵၼ်ပၢႆးဝူၼ်ႉ တွၼ်ႈသွၼ်တွၼ်ႈတႃႇၶႃႈႁဝ်းတႄႉတႄႉၼႆႉ ၶႃႈႁဝ်းၵေႃႈတေသိုပ်ႇၶတ်းၸႂ်ၵႂႃႇထႅင်ႈၶႃႈၼေႃႈ။ သင်ဝႃႈပီႈၼွင်ႉၶဝ်တိုၵ်ႉႁၼ်ဝႃႈ ၶေႃႈၵႂၢမ်းလၢတ်ႈၸၢႆးၸွမ် မီးၽွၼ်းလီယူႇၼႃႇ တၢင်းၶတ်းၸႂ်ၸၢႆးၸွမ်ၼႆႉ မၼ်းသုၼ်ပဝ်ႇၼႃႇ။ ပေႃးပီႈၼွင်ႉၶဝ်တိုၵ်ႉယုမ်ႇယမ်ၸိူင်ႉၼၼ် ၶႃႈၵေႃႈတိုၼ်းတေသိုပ်ႇၶတ်းၸႂ်ၵႂႃႇထႅင်ႈၼႃႇ။ ဢမ်ႇဝႃႈတေလႆႈသိုပ်ႇတေႃႇသူႈၵႂႃႇၸိူင်ႉႁိုဝ် ဢမ်ႇဝႃႈတေလႆႈသိုပ်ႇပၼ်ပိူၼ်ႈလႃႇပိူၼ်ႈသႄႉႁဝ်းၵႂႃႇထႅင်ႈၵၼ်ႁိုဝ်ၵေႃႈယဝ်ႉ တေဢမ်ႇယွမ်းထွႆၼႃႇ ယွၼ်ႉပိူဝ်ႈမီးပီႈၼွင်ႉၶဝ်ပၼ်ႁႅင်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းထႅင်ႈၵမ်းၼိုင်ႈ မႂ်ႇသုင်ၵၼ်ၵူႈၵေႃႉၵူႈၸဝ်ႈၶႃႈ မႂ်ႇသုင်ၶႃႈ။